တႃႇမၼ်း ႁွတ်ႈဝၼ်းၼိုင်ႈမႃးတႄႉ တေလႆႈၶိုၼ်ႈပျေႃႇသဝ်း လွတ်ႈၵွၼ်းၶေႃၼႃႇ။ ယၢပ်ႇၼႃႇ ယၢပ်ႇၼႃႇ ၵႆႇၵေႃႈသီႇ ၶၢမ်ႇၵၼ်တႃႇႁဝ်းတႆး။ ယၢပ်ႇၼႃႇ ၵႆႇၵေႃႈသီႇ ၶၢမ်ႇၵၼ်တႃႇႁဝ်းတႆး ဝၢႆးၼႆႉတေလႆႈၶိုၼ်ႈသၢမ်ၼႂ်းၼႃႈၼၼ်ႉႁေႃႈ ဝၢႆးၼႆႉတေလႆႈၶိုၼ်ႈသၢမ်ၼႂ်းၼႃႈၼၼ်ႉႁေႃႈယူႇ။ ၸွမ်းၸဝ်ႈတွင်းၶမ်း ႁေႃၶႃႈ သင်ဝႃႈ မၼ်းပဵၼ်မီးပုၼ်ႇၼႃႇ။ မၢၼ်ႈဢွၼ်ႇ သီႇႁွင်ႇ ဢၵျွင်း ၸဝ်ႈလႄႈ တၼ်းထပ်းပျူဝ်ႇသၢင်ႇ ၸိုင်ႇလႃႈ မၼ်းပဵၼ်မီးၵုသူဝ်ႇၵၢမ်ႇၼႃႇ။ ၽယႃးတၵ်ႉၶမ်ႇ ၸဝ်ႈႁဝ်းၶဝ် ႁဵတ်းသေ ၶႃႈမႃးလူၺ်ႈ ၵိၼ်တႃႇတႄႉ ၽြႃးၸဝ်ႈ မီးမုၼ်ၸိင်ႇၸႂ်ၼႆၼေႃႈ။ ၶႃႈထၢင်ႇပေႃး ၶႂ်ႈမႃးယုၵ်ႉမိုဝ်း တၢင်ႇႁူဝ်ဝႆႈၵူၺ်းယဝ်ႉ။ ႁႃႉ လွင်ႈတေႃႇၸဝ်ႈ မီးမုၼ်ၸိင်ႇၸႂ်ၼေႃႈ။ ၸင်ႇဝႃႈ မၼ်းပဵၼ်ဝၼ်းသၢင်ႇလႃႈ ၸဝ်ႈဝႃႈ တေဝႆႉၽိုၼ်မၢင် ၶိူင်ႈၶူဝ်းယွၼ်းလွင်ႈ ၸဝ်ႈဝုၼ်ႇၶိုၼ်းၼေႃႈ။ သမ်ႉဝႃႈ တေႁႂ်ႈၽႃႈလိူင်ၶိုၼ်းၶိုၼ်း ပေႃးၼွင်ႉငိုၼ်းမႃး ပႆယဵၼ်တူဝ်လႃႈ။ သမ်ႉဝႃႈ တေႁႂ်ႈသေလုင်းလမ် ပႃႇတီႇမီးတဵမ်တႃယႃႇ သဵတ်ႈလုင်း သူပ်းလုင်း ႁႂ်ႈၶေႃးရၢတ်ႈ ပျေႃႇသူဝ်ႇ သီႇသေၶႃႈ ၶၢမ်ႇယဝ်ႉလႃႈ။ ၶႃႈၼႆႉ ဢမ်ႇပျေႃႇ ဢမ်ႇပျေႃႇ သီႇၵူႈ သီႇၵူႈ ထၢၼ်ႇပေႃး သီႇၸဝ်ႈ ဝႆႉဝူၼ်ႉဝူၼ်ႉလႃႈ လူင်တေႃႇၸဝ်ႈ မီးမုၼ်ယဝ်ႉ ထူၼ်ႈၼိုင်ႈၼေႃႈ။ သိုၵ်းမၢၼ်ႈၸဝ်ႈပဵၼ်ၵမ်းၼႃႈ လွင်ႈၶမ်းၸဝ်ႈၼေႃႈ၊ မႆႉမိူင်းၸဝ်ႈပဵၼ်ထၢၼ်ႈၼႄႇ၊ မိူဝ်ႈၼႆႉၼႄႇ မႆႉဢၼ် ပိူဝ်ႈၵွပ်ႈပိူဝ်ႈ ပိူၼ်ႈတေဢဝ်လွင်ႈတေႃႇၸဝ်ႈ ၵႂႃႇထွတ်ႇၽႃႈလႆႈ သိူဝ်ႈလႄႈ မႄးပုတ်ႈၶေႃးၵတိပႃႇ ယၢၼ်ပႅတ်ႇပၢၼ်ၵုမ် ယၢၼ်ၸႃႉၸုမ်းႁဝ်း ၶွင်ၼႃႈပွႆး ၸဝ်ႈလွင်ႈၵေႃႈ တေသဝ်းတေဝၢင်း။ မႆႉမိူင်းၸဝ်ႈပဵၼ် ပဵၼ်ၵမ်း မႆႈၵွပ်ႈပိူဝ်ႈပိူၼ်ႈတေဢဝ်ၸဝ်ႈလွင်ႈမိူင်းယၼ်းမႆႈလိူင် ၸိုၼ်ႈငိုၼ်းသၢင်ႈ ၵၢၼ်ငၢၼ်းသၢင်ႈၵၢၼ်ၶမ်း သေယဝ်ႉ မိူဝ်ႈၼင်ႈတမ်းတႄႇမုၼ်ၸဝ်ႈ ယၵ်ႉတူၺ်းၼႃႈပွႆးၸဝ်ႈၵေႃႈ တေမဝ်ႇယူႇသဝ်းၼႃႈလွင်ႈတေႃႇၸဝ်ႈဢိူၺ်းၼေႃႈ။ ၸဝ်ႈၼႆႉ မီးဝႆႉမုၼ်လီၼေႃႈ။ ဝၼ်းပီၵူၼ်းဢၼ်ၺႃး ၽွမ်ႉၵၼ်ယွင်ႈၵွႆဢၢမ်းၼေႃႈ။ ပိူၼ်ႈၸိုင်ဢဝ်သေလွင်ႈၶမ်း ၵေႃႈၼေႃႈ ဝႆႉတၢမ်တၼ်းႁႂ်ႈၶေႃးၵျၢင်ႉၵႃႈၸွမ်ၵွင်ၼႃႇ။ တူၺ်းလူၶူဝ်းငိုၼ်းၵေႃႈၼေႃႈ ၶူဝ်းၶမ်းၵေႃႈၼေႃႈ ထၢၼ်ႇပေႃးမဝ်မီးမွင်ၼႃႇ။ ပိူၼ်ႈဢဝ်တၼ်းသိူဝ်း ပေႃးႁွင်ႉလွင်ႈၸေးၵူႈၶိင်ႇၶႃႈလႃႈ။ သမ်ႉၽႃႇဝၼ်းၶုၼ်သိင်ႇၵျႃး ၵႃႈၼိူဝ်ၽြႃးလူင် ပိုၼ်ႉၽိုင်ႈသမ်ႉမႃးဝႃႈဢိူဝ်ႈၼေႃႈ။ ၸွင်ႇဝႃႈ လွင်ႈတွၼ်ႈၼွၼ်းတူၼ်ႈ ၸွပ်ႇယၢမ်းယၢတ်ႇၼေႃႈ။ ၸဵဝ်းလွတ်ႈသေ တၢင်းမႆႈတၢင်းပူႇ မိူဝ်းယူႇၵျွင်းၵႂၢင်ႈ ၵျၢမ်ႇသၢင်ႈယၢၼ်ႇယႂ်ႇ ၵေႃႈၽႂ်လႆႈတေၼမ်ႉၼူမ်မႄႈ ၵျၢမ်ႇမႄႈတၢင်းဢၵုသူဝ်ႇ ဢလူဝ်ႇၸဝ်ႈမီးဝႆႉၼင်ႇၶႆႈ ၽၢတ်ႇၽီသေႁိူၼ်း ဢိင်မိူဝ်းသၢင်ႈၼိူဝ်ၵျွင်း ပွင်ၸဝ်ႈၽုင်ၵီႈ မီးၸိုင်ႈၼိူဝ်ၵျွင်း ၸိုင်ႈတီႈလွၵ်း ပေႃးလႆႈပဵၼ်ၸဝ်ႈမၢင်လွင်ႈ ၵမ်းၼႆႉ ပိူၼ်ႈၸိုင်ဢွၼ်ၶိုင် တိုဝ်းပၼ်ပၼ်ၵုမ်ယုၼ်းယႃ တင်းႁဝ်းၸဝ်ႈလွင်ပျေႃႇၸွမ်းမွင်း ပိူၼ်ႈဢဝ်ၸဝ်ႈလွင်ၶီႇၼိူဝ်ၵၼ်ၶေႃး ယုပ်ႈယေႃႈဝႅၼ်ႇယွပ်ႇၵႃႈ လီၵျေႃႇၼႃႇၼႃႇ တုရိယႃႇ မေႃၸၢင်ႈၵႂၢမ်း ၽွမ်ႉၵၼ်ၶႆႈႁဵတ်းမၢၵ်ႇသဵင်ဝႃႈ လွင်ႈတွၼ်ႈၸဝ်ႈမီးမုၼ်ၵမ်ၵႃႈဝႃႈဢိူဝ်ႈၼေႃႈ။ ဝၢတ်ႈတီႈလီဢၢမ်းလွင်ႈၶမ်း ၸဝ်ႈမီးဝႆႉမုၼ်လီၼေႃႈၼေႃႈ။ ဝၼ်းပီပိူၼ်ႈၵူၼ်းဢမျႃး ၽွမ်ႉၵၼ်ယွင်ႈၶွႆယေႃးၼေႃႈ။ ပိူၼ်ႈၸိုင်ဢဝ်သေလွင်ႈၶမ်းၵေႃႈၼေႃႈ ဝၼ်းယၢမ်းဝႆႉဝၢင်းၵႃႈၼိူဝ်ၶေႃးၵျွင်းၵႃႈၸွမ်းၵွင်ၼေႃႈ။ တူၺ်းလူၶူဝ်းငိုၼ်းၵေႃႈၼေႃႈ ၶူဝ်းၶမ်းလွင်ႈဢပိူင်ႇဢိူဝ်ႈၼေႃႈ မီးမွင် ပိူၼ်ႈဢဝ်ၵၢၼ်သိူဝ်ပေႃးႁွင်ႉလွင်ႈပၼ်ၵူႈၶိင်ႇၶႃႈယဝ်ႉဝႃႈ။ ၸွင်ႇဝႃႈၸဝ်ႈလွင်ႈမျၢတ်ႈသၢမ်ၽႃႇလူဢပွင် ပႃးမွင်ပိၼ်ႇၵၼ်ဢုမ်ႈၼႆၼေႃႈ။ လွင်ႈတေႃႇၸဝ်ႈၶိူဝ်းသႃႇၵိၼ်ၸုမ်ႈႁဝ်းဝႃႈႁိုဝ်ၼေႃႈ။ ႁိူၺ်း ၸွင်ႇဝႃႈလီဢၢမ်းၵုသူၼ်ၸဝ်ႈၵျူဝ်းႁွတ်ႈယဝ်ႉ။ ၸွင်ႇဝႃႈၸဝ်ႈၶုၼ်ထွတ်ႈ ၵျူဝ်းလပ်းတၢင်းမႆႈတၢင်းပူႇ မိူဝ်းယူႇၵျွင်းၵႂၢင်ႈ ထၢင်ႇၸၢင်ႈၼမ်ယႂ်ႇ ၵေႃႈၽႂ်လႆႈပေၼမ်ႉၼူမ်မႄႈ ၸၢင်ႈဝႄႈတၢင်းဢၵုသူဝ်ႇ ဢလူဝ်ႇမီးဝႆႉၼင်ႇၶႆႈ ၸင်ႇဝႃႈၽၢတ်ႇပၢႆႈသီႇႁွင်ႈႁိူၼ်း ဢိင်မိူဝ်းသၢင်ႈၼိူဝ်ၵျွင်း ထိုင်တီႈပေႃးလႆႈပဵၼ်ၸဝ်ႈမၢင်လွင်ႈ ၸင်ႇဝႃႈမုၼ်ၸႂ်ၶမ်းႁႂ်ႈပိုၼ်ႉၶိုင်ႇ တိုဝ်းပၼ်ပၼ်ၵုမ် ယုမ်ႇယႃတၢင်းၵဝ်ႇတၢင်းမဝ်း ပျေႃႇၸွမ်းမွင်း ဢဝ်တေႃႇလွင်ႈၶီႇၼိူဝ်ၵၼ်ၶေႃး ယုၵ်ႉယေႃးပိၼ်ႇတူဝ်ၵႃႈ လီၵျေႃႇၼႃႇၼႃႇ တုရိယႃႇၵူၺ်း ၶႃႈႁဵတ်းဝၢၵ်ႇသဵင်ဝႃႈတႄႉယဝ်ႉ လွင်ႈတေႃႇၸဝ်ႈမီးမုၼ်ၵမ်ၵႃႈဝႃႈႁိုဝ်ၼေႃႈ။ ၶၼ်ႇၵႃႇ ၶူဝ်ဢႃႇပၢၵ်ႇ ၶၼ်ႇပေႃႇ ၶူဝ်လီ ၶူဝ်ပႃႇၼႃႇ ၶူဝ်ၸႃႉ ၶူဝ်ပႃႇလင် ၶူဝ်ၽၢႆႇၼႃႈ ဢမ်ႇပဵၼ်သင် ၶူဝ်ပႃႇလင် ပိုၼ်ၶႂ်ႈၸႃႉ ၶိၼ်းပိုၼ်ယဝ်ႉ လိုမ်းဝၢၼ်ႈ ၽိူဝ်ႇႁဝ်းတၢၼ်ႇပိုၼ်ဢမ်ႇၽွမ်ႉ ၶိၼ်းၵၼ်ႁႂ်ႈတွင်ႉယၢမ်း ၵႂၢမ်းၸင်ႇမီးၵတိၶႃႈဢေႃႈ။ မႂ်ႇသုင်ၶႃႈ။ ယိၼ်းလီႁူမ်ၸူမ်း ႁပ်ႉတွၼ်ႈပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈၸၢဝ်းၶိူဝ်း ၵူႈၸိူဝ်ႉၸၢတ်ႈ ပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈတီႈၵူႈလႅၼ် ၵူႈၸွၵ်းၵူႈၸဵင်ႇၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶဝ် ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈၼွမ်းဝႆႈ တေႃႇၵုင်ႇၵုၼ်းမုၼ်ငဝ်း ရတၼႃႇၵႅဝ်ႈၸဝ်ႈ တင်းသၢမ်ပႃး ဢၼ်မီးၵုင်ႇၽြႃး တြႃး သင်ႇၶႃႇ တေႇဝတႃႇ သြႃႇသမႃး ပေႃႈမႄႈ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီဝိၸႆး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ဢၽိၸႆးၶၢဝ်ပီ တပႄးၼင်ႇပၢတ်ႈၼိုင်ႈ ၶွင်သြႃႇသမႃး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီဝိၸႆး သြႃႇၸဝ်ႈ ၸဝ်ႈသြႃႇ ပေႃႈမုၼ်ၸဝ်ႈၸၢင်း ၸဝ်ႈသင်ႇၶႃႇရႁၢၼ်း ၸဝ်ႈသင်ႇၶႃႇသႃႇမၼေႇ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၸဝ်ႈၵူႈပႃး မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၵေႃႉၵူႈၵူၼ်း တင်းယိင်းလႄႈၸၢႆး တင်းထဝ်ႈလႄႈၼုမ်ႇ ၵိုၵ်းပႃး ပေႃႈထဝ်ႈ မႄႈထဝ်ႈ မႄႈပႃႈ ပေႃႈလုင်း ပီႈပႃႈၼႃႉဢႃ ပီႈၶူၺ် ပီႈလူဝ်း ပီႈဢၢႆႈ ပီႈၼၢင်း ၼွင်ႉယိင်း ၼွင်ႉၸၢႆး ၵူႈၵေႃႉၵေႃႉၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶဝ် ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ပတ်ႉတႃႇ သႃႇထု ဢၼုမေႃးတၼႃႇသေလႄႈ ယွၼ်းၽိတ်ႈပၢင်း ႁူမ်ၸူမ်းႁပ်ႉတွၼ်ႈ ထိုင်သြႃႇသမႃး သြႃႇတေႃႇၸဝ်ႈ ၽူႈၶႅၼ်ႇ ၽူႈလူင်ႉလႅၼ်ႇ သင်ႇၶႃႇရႁၢၼ်းၸဝ်ႈ သင်ႇၶႃႇသႃႇမၼေႇ ၽူႈယႂ်ႇၵူၼ်းလူင် ထဝ်ႈဝၢၼ်ႈထဝ်ႈၼႃး ပီႈၼွင်ႉဢမျႃး ၽူႈထွမ်ႇယိၼ်းလူတူၺ်း ၸွမ်းတိတ်းတၢမ်း သိုပ်ႇသၢၼ်လိၵ်ႈမၢႆ လၢႆးၵၢၼ်တၢင်းႁၢင်ႈလီ ပီႈၼွင်ႉတႆး ပဵၼ်ၶူဝ်းငိုၼ်းႁၢဝ်းၶမ်း ၵၢႆႇပၼ်လုၵ်ႈလၢၼ် ပီႈၼွင်ႉတႆး လႆႈထွမ်ႇလႆႈယိၼ်း လႆႈဢုပ်ႇလႆႈဢူဝ်း လႆႈႁူပ်ႉလႆႈထူပ်း လႆႈထိုၵ်းလႆႈၺႃး လႆႈၵဵဝ်ႇၸႃးၸွႆႈၵၼ် သိုပ်ႇသၢၼ်တိုဝ်းၵမ် ၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ႇထုင်း တၢင်းႁၢင်ႈလီ တၢင်းၵျၢင်ႉလီၵမ်လီ ငဝ်းႁၢၵ်ႈ ၸိူဝ်ႉၸၢတ်ႈၸိူဝ်ႉၶိူဝ်းတႆးႁဝ်းၶႃႈ ၸွမ်းၵၼ် ၼႂ်းလိၵ်ႈမၢႆ လၢႆးၵၢၼ်တၢင်းႁၢင်ႈလီ ပီႈၼွင်ႉတႆး လႆႈထွမ်ႇတႅဝ်ငဝ်း တေႃႇထိုင်ပၢႆသေလႄႈ ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်ၶႃႈ ပီႈၼွင်ႉႁဝ်းၶႃႈ။ ဢမ်ႇဝႃႈတၢင်းႁူင်းပွႆႇသဵင် တၢင်းဢွမ်ႇလူမ်း တၢင်းၼႃႈရေႇတီႇယူဝ်ႇ ၼႃႈဝီႇတီႇယူဝ်ႇ ၼႃႈၾဵတ်ႉပုၵ်ႉ ဢူဝ်းထွပ်ႉ FM 90.50 ၼႃႈၾဵတ်ႉပုၵ်ႉ တႆးထႆး 198 ၼႂ်းမုၵ်ႉၼႂ်းၵေႃ ၼႂ်းႁွင်ႈၼႂ်းလုၵ်ႈ ၼႃႈၽဵတ်ႉ ၵူႈတီႈၵူႈတၢင်းၼေႃႈ ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ် ထွမ်ႇတႅဝ်ငဝ်း တေႃႇထိုင်ပၢႆသေၵမ်းၶႃႈ။ မၢႆၾူၼ်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈ 062 649 9249။ ၸရေးပၢၼ်ၵဝ်ႇၶႃႈဢေႃႈ။ 062-649-9249 ၶႃႈ။ တီႈငဝ်းၶၢဝ်းၼႃႇရီႇ ၵွင်မွင်းယၢမ်းမႅၼ်ႈမႃး မိူဝ်ႈၼႆႉၵေႃႈ လႆႈႁူပ်ႉထူပ်းထိုင်ၺႃး ၼမ်ႉၵႂၢမ်းဢဵၼ်ႁႄႉ ၶွင်ပီႈၼွင်ႉတႆးႁဝ်းၶႃႈ ၼမ်ႉႁႆႈၼမ်ႉတိုင် တၢင်းၶႅၼ်ႇတၢင်းလူင်လႅၼ်ႇ ပူႇႁဝ်းၼၢႆးႁဝ်းၶႃႈ လႆႈၶုၵ်းၶူၼ်ႉဝူၼ်ႉဝႆႉၵေႃႈ တင်ႈပူၵ်းတင်ႈဝႆႉ ပၼ်ပဵၼ်ၵႂၢမ်းဢဵၼ်ႁႄႉ ၵႂၢမ်းၶျႃႉသူး ၵႂၢမ်းတူၵ်းသူး ၵေႃႈပိူၼ်ႈႁွင်ႉဝႃႈ ၵႂၢမ်းဢဵၼ်ႁႄႉၼႃႇ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ တီႈငဝ်းၶၢဝ်းၼႃႇရီႇ ၵွင်မွင်းယၢမ်း ပုၵ်ႈတီႈၼိုင်ႈ ပဵၼ်ၼမ်ႉၵႂၢမ်းၶွင်ၽူႈၶႅၼ်ႇၽူႈလူင်လႅၼ်ႇ တၢင်းတႅမ်ႈတၢင်းႁွင်ႉ ၼမ်ႉၵႂၢမ်းၶွင်ၼၢင်းသႅင်လိုၼ်းၶမ်း မိူဝ်ႈလဵဝ်ပိူၼ်ႈပဵၼ်မႄႈထဝ်ႈယဝ်ႉဝႃႈ ၸိုၼ်းပီႈၼွင်ႉႁဝ်းၶႃႈၼေႃႈ။ ၸိုဝ်ႈၼမ်ႉၵႂၢမ်းဝႃႈ ပီႈလိုမ်းၼွင်ႉယဝ်ႉ ပဵၼ်ၼင်ႇၼႆၶႃႈ။ ၶၢဝ်းႁႅင်းၼင်ႇၼႆၵေႃႈ ၶုၵ်းၸႂ်လႆႈၶႆႈၸႂ်ထိုင် ၸိူဝ်းၸႃႉ လႆႈၶိၼ်းၵၼ်ဝႆႉ မၼ်ႈၵႅၼ်ႇၵၼ်ဝႆႉ ယဵပ်ႇယၢင်ႈၶဝ်ႈမႃးၼႂ်းလိူၼ်သီႇ တၢၼ်ႇလီတီႈၽဵဝ်ႈၵေႃႈ တင်ႈပူၵ်းတင်ႈၼႃႈႁိူၼ်းတႃယေး ၼင်ႇႁိုဝ်တေပဵၼ်ႁိူၼ်းပဵၼ်ယေး ပဵၼ်ၶိင်းသထေးၼၢႆးသထေး ယိင်းလႄႈၸၢႆး ၸၢႆးလႄႈယိင်း တႅပ်းတတ်းၸႂ်ဢဝ်ၵၼ် ပဵၼ်ၽူဝ်ပဵၼ်မေး ၼႂ်းလိူၼ်သီႇၼင်ႇၼႆ ၶိူဝ်းတႆးႁဝ်း ပိူၼ်ႈလႄႇၵၼ်ၵမ်ႈၼမ်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ ထွမ်ႇယိၼ်းမိူဝ်ႈလႂ်ၵေႃႈ ပဵၼ်ဢၼ်မူၼ်ႈပျေႃႇယူႇတႃႇသေႇ ပီႈၼွင်ႉႁဝ်းၶႃႈ ပဵၼ်ဢေႃးၸႃႇဢႃႇႁႃႇရ တၢင်းႁူတၢင်းတႃႁဝ်း တႃႁဝ်းတေလႆႈမူၼ်ႈလႆႈပျေႃႇ ၼႂ်းပၢၼ်ၵူၼ်း ပီႈၼွင်ႉႁဝ်းၶႃႈ။ မိုဝ်း 10 ၼိဝ်ႉ တင်ႈတီႈၸွမ်ႁူဝ် ၵႃႇရဝ ၵူမ်ႈၵွမ်ႈၼွမ်းဝႆႈ ႁူမ်ၸူမ်းႁပ်ႉတွၼ်ႈၶႃႈ တၢင်းႁူင်းပွႆႇသဵင်ၶႃႈၼေႃႈ တၢင်းလႅင်း FM တၢင်းရေႇတီႇယူဝ်ႇ တၢင်းဝီႇတီႇယူဝ်ႇ ၼႃႈၾဵတ်ႉပုၵ်ႉ ဢူဝ်ႇထွပ်ႉ FM 90.50 ၼႃႈၾဵတ်ႉပုၵ်ႉ တႆးထႆး 198 ၼႂ်းမုၵ်ႉၼႂ်းၵေႃ ၼႂ်းႁွင်ႈၼႂ်းလုၵ်း ၼႃႈၽဵတ်ႉ ၵူႈတီႈၵူႈတၢင်း တၢင်းဝႅပ်ႉသၢႆႉ ႁူင်းပွႆႇသဵင် ဝႅပ်ႉသၢႆႉ jiripankao.com တၢင်းလႅင်း ယူႇထုပ်ႉ ၸိုဝ်ႈဝႃႈ ပၢၼ်ၵဝ်ႇပႃႈ ပဵၼ်ၽႃႇသႃႇဢင်းၵိတ်ႉၶႃႈ PANKAO ၼေႃႈ ၸွမ်းထွမ်ႇ ၸွမ်းယိၼ်း ၸွမ်းလူ ၸွမ်းတူၺ်း ၸွမ်းတိတ်းတၢမ်း တၢင်းလႅင်း ယူႇထုပ်ႉပႃႈ ၸိုဝ်ႈဝႃႈ ပၢၼ်ၵဝ်ႇ ပဵၼ်ၽႃႇသႃႇဢင်းၵိတ်ႉဢေႃႈ။ ၶႅၼ်းတေႃႈ မီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်သေလႄႈ ထွမ်ႇတႄႇငဝ်ႈတေႃႇထိုင်ပၢႆ ၸွမ်းၵၼ်သေၵမ်းၶႃႈ ပီႈၼွင်ႉႁဝ်းၶႃႈ။ ဝၼ်းမိူဝ်ႈၼႆႉ ဢွၼ်တၢင်းသုတ်းၵေႃႈ ၸူမ်းသိူဝ်းၸွမ်း ၸိူဝ်းၸႃႉပီႈၼွင်ႉႁဝ်းၶႃႈ မီးတၢင်းသတ်ႉထႃး ၸေႇတၼႃႇ ၸိူမ်ႈၽိူၵ်ႇ ၸိုၼ်ႈၶၢဝ်သႂ် လႄႇလႆႈပၢတ်ႇလႆႈ လႆႈၵႂႃႇၽိတ်ႈပၢင်း ပုၵ်ႈၸေႃႇ တဵၼ်းဢၢင်းၽိူၵ်ႇဢၢင်းၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃး တဵၼ်းဢၢင်းၽိူၵ်ႇဢၢင်းၶၢဝ် သထေးယူႇႁိူၼ်းၶမ်း မဵတ်ႉတႃႇပႃႇရမီႇ မဵတ်ႉတႃႇပႃႇရမီႇ သထေးယူႇႁိူၼ်းၶမ်း လႆႈၽိတ်ႈပၢင်း ပုၵ်ႈၸေႃႇ ၶွင်တႄႉတႄႉ မႃးၵူဝ်းၵႂၢႆႇတႆႈ ၵူမ်ႈၵွမ်ႈၼွမ်းဝႆႈ ၽႆးၸပ်းတဵၼ်းတႆႈ ၼႂ်းဝၼ်းမိူဝ်ႈၼႆႉ။ မိူဝ်ႈၼႆႉ ပိူၼ်ႈႁွင်ႉဝႃႈ တႆႈဢဝ်ၶိုၼ်း ပဵၼ်ဝၼ်းႁူဝ်ၶဝ်ႈ ၼႂ်းဝၼ်းမိူဝ်ႈၼႆႉ ၸိူဝ်းၸႃႉလႆႈတႅပ်းတႆႈပႅတ်ႈၵၼ် မိူဝ်ႈဝၼ်းလိူၼ်သၢမ်လပ်း မိူဝ်ႈၼႆႉ တႆႈဢဝ်ၶိုၼ်းၵၼ်ၶႃႈ။ မိူဝ်ႈၼႆႉ ၽူဝ်လႄႈမေး မေးလႄႈၽူဝ် ပေႃႈမႄႈလုၵ်ႈ တႅမ်ႈၼႃႇမႃႉၸိုဝ်ႈသဵင် ၵူႈၵေႃႉၵေႃႉ ပွင်လေႃးၵၼ် တႄႇဢဝ်ပၢႆတဵၼ်း ၵႂႃႇတၢင်းငဝ်ႈတဵၼ်း တင်းသွင်လႅမ်ႈ။ မိူဝ်ႈၼႆႉ ဢဝ်လႅမ်ႈၸေႈၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်းႁဝ်း၊ လႅမ်ႈမဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်းၶႃႈ။ ၵူဝ်းၵႂၢႆႇ ဢဝ်ၽႆးၸပ်းတဵၼ်းတႆႈလႆႈ ၼႃႈၶဵင်ႇၽြႃးလႆႈ ၼႃႈၸဝ်ႈတီႈလႆႈ ၼႃႈၵွင်းမူး ၼႃႈၽြႃးပဵၼ်ၸဝ်ႈလႆႈလီၶႃႈ။ ဝၼ်းမိူဝ်ႈၼႆႉ ပဵၼ်ဝၼ်းၵေႃႈလီ ၶမ်းၵေႃႈမျၢတ်ႈ ၶိင်ႇၵေႃႈထုၼ်း ထုၼ်းတၢင်းမိူင်းတႆးလႄႈ မိူင်းထႆး ပီႈၼွင်ႉႁဝ်းၶႃႈၼေႃႈ။ ပၢႆပေႃး မိုဝ်း 10 ၼိဝ်ႉ တင်ႈတီႈၸွမ်ႁူဝ် ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇသေလႄႈ ယွၼ်းၵၼ်တေႃႇတေႃႇ ၵူမ်ႈၵွမ်ႈၼွမ်းဝႆႈ တေႃႇၸဝ်ႈတႃႇၼ ၸဝ်ႈဝေႇယႃႇဝိၵ်ႉၸႃႉ ၸဝ်ႈတၵႃး တီႈႁဝ်းၶႃႈ လႆႈႁူမ်ႈႁွမ်းပွင် ဝုတ်ႉထုငိုၼ်းၵၼ်ၼႆလႄႈ ပဵၼ်ဝႃႈ ဝုတ်ႉထုငိုၼ်း လူႇၵၢပ်ႈဢၢပ်ႈ တင်းသဵင်ႈယဝ်ႉ။ ၼႃႇမၸိုဝ်ႈသဵင် ၵိုတ်းထႅင်ႈယူႇ ပုၵ်ႈၼိုင်ႈၶႃႈ၊ ယူႇၼႂ်းထူင်ပႃး ယူႇၼႂ်းၵႃးထႅင်ႈလမ်းၼိုင်ႈ တိုၵ်ႉလႆႈၶုၵ်းၶူၼ်ႉဝူၼ်ႉ ဢဝ်ဢွၵ်ႇမႃး။ မိူဝ်ႈၼႆႉ တေယွၼ်းမဵတ်ႉတႃႇမင်ႇၵလႃႇပၼ် တေႃႇပေႃးႁႂ်ႈသုတ်းသဵင်ႈၵႂႃႇ ပေႃးၶၢဝ်းယၢမ်းမၼ်း ၶိင်ႇမၼ်းၵွင်ႈ မွင်းယၢမ်းမၼ်းပေႃး ပီႈၼွင်ႉႁဝ်းၶႃႈ ၵၼ်တေႃႇတေႃႇၶႃႈၼႃႈ။ ၸဝ်ႈတႃႇၼ ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းၶႃႈ။ မိူဝ်ႈၼႆႉ တေယွၼ်းမဵတ်ႉတႃႇမင်ႇၵလႃႇပၼ် ၼႃႇမၸိုဝ်ႈသဵင်ထႅင်ႈ ၵူၺ်းၼႃႇ ဢမ်ႇလီဢဝ်မႃးႁူမ်ႈႁွမ်းပွင်ယဝ်ႉ ပီႈၼွင်ႉႁဝ်းၶႃႈၼေႃႈ။ လွင်ႈဝုတ်ႉထုငိုၼ်း ၵွပ်ႈပိူဝ်ႈဝႃႈ ပၢင်ပွႆးပိၼ်ႇလၢႆးသၢင်ႈၵၢၼ်း ၶွင်ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ဢၽိၸႆးၶၢဝ်ပီႈ သြႃႇလီ သြႃႇမျၢတ်ႈ သြႃႇတပႄး ၼင်ႈပၢတ်ႈၼိုင်ႈ လၵ်းသမႃးလူင် မိုဝ်းၽၢႆႇၶႂႃ ၶွင်ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီႇသီႇဝိၸႆး ႁဝ်းၶႃႈ လႆႈလူႇၵၢပ်ႈဢၢပ်ႈသေလႄႈ ယၢတ်ႇၼမ်ႉၶႂမ်ႈတဝ်ႈၵႂႃႇ မိူဝ်ႈဝၼ်းတၼင်းၼူၺ်ႇ ဝၼ်းတိတ်ႉတီႈ 3 ၼႂ်းလိူၼ်ႁူၺ်ႇတီႈ 3 လိူၼ်မီးၼႃး ၶွင်ပီႈၼွင်ႉထႆး ဢင်းၵိတ်ႉလႄႈၵလႃး၊ မိူဝ်ႈလိူၼ် 3 လွင်ႈ 8 ၶမ်ႈ ၶွင်ပီႈၼွင်ႉတႆးႁဝ်း ယၢတ်ႇၼမ်ႉၶႂမ်ႈတဝ်ႈၵႂႃႇယဝ်ႉ။ ၽွင်းယၢမ်းပီၼႆႉ လူႇၵၢပ်ႈဢၢပ်ႈ တင်းမူတ်းတင်းသဵင်ႈယဝ်ႉၼေႃႈ။ လႆႈဝုတ်ႉထုငိုၼ်းၶႃႈ ၼႂ်းဝၼ်းၼၼ်ႉၵေႃႈ လႆႈယူႇ 43 သွင်း 7,103 ၶၼ် သွင်ပျႃး လႆႈယူႇ 434,132 ဝၢတ်ႇၶႃႈ။ တီႈၵျွင်းပုတ်ႉထပၢတ်ႈ ၽႃၼၢမ်ဢိူင်ႇ ပႃႇၽႆႇ တူင်ႇဝဵင်းလီႉ။ ၸႄႈတွၼ်ႈလမ်းပုၼ်း ယၢတ်ႇၼမ်ႉၶႂၢမ်းတဝ်ႈယဝ်ႉ သေၶျွင်ႇသေၶျႃး သႃႇထု ဢၼုမေႃးတၼႃႇၸွမ်း ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းၶႃႈ။ ဝၼ်းမိူဝ်ႈၼႆႉ ႁဝ်းၶႃႈ ႁူပ်ႉထူပ်းထိုၵ်ႇၺႃးၵၼ်ၵေႃႈ ပဵၼ်ဝၼ်းတၼင်းလႃး ဝၼ်းၸၼ်ထီႉ 11 ၶႃႈ လိူၼ်ပီႈၼွင်ႉတႆးႁဝ်း တေပဵၼ်လိူၼ် ဢၼ်ၼႆႉၶႃႈ ပီႈၼွင်ႉႁဝ်းၶႃႈ တေပဵၼ်လိူၼ်သီမႂ်ႇ ၶိုၼ်ႈ 2 ၶမ်ႈ ပဵၼ်ဝၼ်းၵေႃႈလီ ၶမ်ႈၵေႃႈမႅၼ်ႈ ၶိင်ႇၵေႃႈထုၼ်း ထုၼ်းတၢင်းမိူင်းတႆးလႄႈ မိူင်းထႆး ၸိူင်ႉၼင်ႇႁိုဝ်ၵေႃႈယဝ်ႉၶႃႈ ၸိူဝ်းၸႃႉဢမ်ႇလီ တေၸႃႉႁဵတ်းႁႅၵ်ႈၵေႃႇတင်ႈပူၵ်းတင်ႈ ပဵၼ်ဝၼ်းဢွၼ်တၢင်းသုတ်း ၼႂ်းဝၼ်းမိူဝ်ႈၼႆႉတႄႉ မိူဝ်ႈၼႆႉ တၢင်းတီႈဢမ်ႇလီ ၶိတ်းတူၵ်းသႂ်ႇယူႇၸွမ်းသဵၼ်ႈတႃႈသၢႆတၢင်း ဢမ်ႇလီဢွၵ်ႇတႃႈပႆတၢင်းၵႆ ၵႂႃႇၵႃႉမိူင်းၵႆ ႁဵတ်းၵိဝ်ႇႁဵတ်းတၢင်း ၶႂၢၵ်ႈၵိဝ်ႇၶႂၢၵ်ႈတၢင်း ႁဵတ်းၶူဝ်ၶၢမ်ႈမႄႈၼမ်ႉၼမ်ႉလူင် ၸႃႉၸိူဝ်းၼႆႉ ငိူင်ႉဝႄႈၶႃႈ။ ဢမ်ႇလီၵႂႃႇတႃႈပႆတၢင်း ၸွမ်းဢဝ်ငိုၼ်းၶမ်းၽီၸေး ဢမ်ႇလီၵႂႃႇတၢင်းဢွၵ်ႇ ၽီလူင်ယူႇတၢင်းဢွၵ်ႇၶႃႈ။ မၼ်းမူၺ်ႉလွင်ႈၼမ်ႉ ဢမ်ႇလီတေၸႃႉႁဵတ်းၽၢႆၼမ်ႉ ၵႂႃႇတႃႈပႆတၢင်း တၢင်းၼမ်ႉတၢင်းႁိူဝ်း တွၵ်ႇၼမ်ႉဢဝေႇၸီႇ ဢမ်ႇလီႁဵတ်းၶႃႈ။ မိူဝ်ႈၼႆႉ ငိူင်ႉဝႄႈၼေႃႈ။ ယဝ်ႉၵေႃႈ ဝၼ်းမိူဝ်ႈၼႆႉ ၶႂၼ်ၽႂ်ပၢႆႈႁွင်ႉၶႂၼ် ၶႂၼ်ၵေႃႈဢမ်ႇမႃးၶႃႈ။ မိူဝ်ႈၼႆႉ ၽီၵိၼ်မႃပႃး ဢမ်ႇလီတေၸႃႉသိုဝ်ႉမႃမႃးလဵင်ႉ ၵႅတ်းၶူၼ်ႁူဝ် ထႃၶူၼ်ႁူဝ် ငေႃးၶူၼ်ႁူဝ်ၵေႃႈ ဢမ်ႇပႆႇလီၸႃႉ ၸိူဝ်းၼႆႉ ငိူင်ႉဝႄႈၶႃႈ ဝၼ်းမိူဝ်ႈၼႆႉ။ ၵွႆးၼႃႇ ပေႃးပဵၼ်လွင်ႈမင်ႇၵလႃႇလီ မင်ႇၵလႃႇမႅၼ်ႈ ႁဵတ်းႁႅၵ်ႈၵေႃႇတင်ႈ ႁူပ်ႉထူပ်းထိုၵ်ႇၺႃး ဝၼ်းမိူဝ်ႈၼႆႉ ပဵၼ်ပုၼ်ႈၽွၼ်းလီၼႃႇ တၢင်းႁိူင်းပိူင်းသႂ် ၽႃႉတီႈသႅင် ၶိတ်းတူၵ်းသႂ်ႇ ၼၢင်းပၢတ်ႇသီႇ သီႇၼႃႈမိူင်း ပဵၼ်ပုၼ်ႈၽွၼ်းလီ ဝၼ်းလီၼိမ်ၽဵင်ႇ ပဵၼ်ဝၼ်းလွတ်ႈလႅဝ်း ဢမ်ႇမီးယၢၼ်ႇသူႉၽေးၶဵၼ်ယႃႉတဝ်ႈၵဝ်ႇ တေႃႇတၢင်းတေၸႃႉႁဵတ်းႁႅၵ်ႈၵေႃႇတင်ႈပူၵ်းတင်ႈၶွင်ႁဝ်း ၶိင်ႇၼႃႇလီႇၵွင် မွင်ယၢမ်းမႅၼ်ႈ ၶိတ်းတူၵ်းသႂ်ႇ ၼၢင်းပၢတ်ႇႁူၵ်း ၼၢမ်ႇသထေး ၸိုဝ်ႈဝႃႈ လႃႇၸႃႇယၢမ်း ယၢမ်းပဵၼ်မင်ႇၵလႃႇ ဢမ်ႇမႅၼ်ႈၼမ်ႉတွၼ်း တေလႆႈၼမ်မိူၼ်ၼင်ႇ လႃႇၸႃႇၽူႈဢုပ်ႉပိူင်ႇဝၢၼ်ႈမိူင်းၶႃႈ။ ပေႃးလွင်ႈယုၵ်ႉ ၸိုဝ်ႈဝႃႈ သဵတ်ႉထိယုၵ်ႉ ယုၵ်ႉၵႂႃႇယုၵ်ႉမႃး တေလႆႈဢွင်ႇၶၢႆႉတီႈယူႇ ၶပ်ႉၶူဝ်းၵုၼ်ႇမႂ်ႇ လႆႈလီၶႃႈ။ ၵွႆးၼႃႇဝႃႈ ပေႃးလွင်ႈၽုၵ်ႇသွမ်ႈတႄႉ ဢဝ်လမ်းဢဝ်တူၼ်ႈ လႆႈလီထူၼ်ႈၶႃႈ။ ၽိတ်ႈပၢင်းဢဝ်တဵၼ်းႁွမ် ၸဝ်ႈၶုၼ်သိၵျႃး 16 လႅမ်ႈ တႆႈလၢတ်ႈၼႂ်းတိုၵ်းၼႂ်းလွၵ်ႇပႃး ၸမ်တေၽွင်းယၢမ်း ပၢတ်ႇထူၺ်ႈၵဵပ်းလုၵ်ႈၵဵပ်းႁူၺ်ႇၵေႃႈ တႆႈလၢတ်ႈထႅင်ႈ 16 လႅမ်ႈ တေပဵၼ်ပုၼ်ႈၽွၼ်းလီၶႃႈ။ ပဵၼ်ဝၼ်းမႁႃႇသလေႃးၵ လွၼ်ႇပုၵ်ႉ ဢၼ်ၼႆႉၶႃႈ ယူႇၸမ်ၵွင်ၽိုၼ်းၶႃႈ။ ဝၼ်းမိူဝ်ႈၼႆႉ ပဵၼ်ပုၼ်ႈၽွၼ်းလီၶႃႈ။ ပၢႆပေႃးဝၼ်းမိူဝ်ႈၼႆႉ တေၸႃႉၼုင်ႈၶူဝ်းလဵင်းမႂ်ႇ ဝႃႈသိူဝ်ႈၶူၼ်မၢၵ်ႇႁူဝ် ၶႅပ်းတိၼ်လႆႈလီၶႃႈ။ သၢႆၶူၼ်ႁူဝ်ၵႅတ်း သၢႆၶူၼ်ႁူဝ်မိူဝ်ႈၼႆႉ လႆႈလီၶႃႈ။ ၵႅတ်းၼဵပ်ႉတိၼ်ၼဵပ်ႉမိုဝ်း ၵႅပ်းၼဵပ်ႉတိၼ်ၼဵပ်ႉမိုဝ်း လႆႈလီၶႃႈ မိူဝ်ႈၼႆႉ။ ပၢႆပေႃး မိူဝ်ႈၼႆႉ ပဵၼ်ဝၼ်းႁူဝ်ၶဝ်ႈပႃးၶႃႈ။ တေႃႇငိုၼ်းၶမ်းပိတ်ႉၸေး ၽၢၵ်ႇဝႆႉၼႂ်းပၢၼ်ႇငိုၼ်းၼႄႇ ဢဝ်ငိုၼ်းၶမ်းပိတ်ႉၸေး ၶဝ်ႈႁိူၼ်းၶဝ်ႈယေး သိုဝ်ႉဢုတ်ႉၸႃႇပိတ်ႉၸေး လူတ်ႉလႃးၵႃးၶီႇ ၶဝ်ႈႁိူၼ်းၶဝ်ႈယေး သိုဝ်ႉသတ်းလဵင်ႉ လႆႈၵူႈသမ်ႇၵူႈလွင်ႈ ငိူင်ႉဝႄႈၵေႃႈ မႃးမဵဝ်းလဵဝ် ဝၼ်းမိူဝ်ႈၼႆႉ။ ပၢႆပေႃးၸိူဝ်းၸႃႉလႆႈတႆႈတဵၼ်း ဢၢင်ႈၽိူၵ်ႇဢၢင်ႈၶၢဝ်ပႃး သူးတွင်းတိုင်ႇၶႃႈ။ တႄႇၼႆႉၵႂႃႇၼႃႈ ႁႂ်ႈႁဝ်းၶႃႈမီးဢုတ်ႉၸႃႇပိတ်ႉၸေး တၢင်းလေႃးၵုၵ်ႉ ႁႂ်ႈၵတ်ႉႁႂ်ႈၶႅၼ်ႇ ႁႂ်ႈလူင်ႉလႅၼ်ႇၵႂႃႇၼႃႈ ဢဝ်ဝႆႉသုၵ်ႉဝႆႉသီပၼ် ၸိူဝ်းၸႃႉႁဝ်းယူႇၼႂ်းလူၵ်ႈလေႃးၵီႇယႃႉ ၸိူဝ်းၸႃႉယူႇၼႂ်းလူၵ်ႈလေႃးၵီႇယႃႉ ႁႂ်ႈလီႁႂ်ႈၵျႃႉၼႆၵေႃႈ ၵၢၼ်လီၵွင်းမူးၵုသူဝ်ႇၶွင်ႁဝ်း ဢလူဝ်ႇပၢၼ်ပဵၼ်ၵူၼ်း တီႈႁဝ်းလႆႈယွၼ်းသူးတွင်းတိုင်ႇ တေႃႇၼႃႈတဵၼ်း ဢၢင်ႈၽိူၵ်ႇဢၢင်ႈၶၢဝ် ဝၼ်းမိူဝ်ႈၼႆႉ ႁႂ်ႈပဵၼ်ဢုတ်ႉၸႃႇပိတ်ႉၸေး တၢင်းယူႇလီမၢၵ်ႈမီး ၼႂ်းလူၵ်ႈလွင်ႈလေႃးၵီႇယႃႉ ႁႂ်ႈလီႁႂ်ႈၵျႃႉ ႁႂ်ႈမၢၵ်ႈႁႂ်ႈမီး ႁႂ်ႈတူဝ်းႁႂ်ႈတွၼ်း ပုၼ်ႈၽွၼ်းသႅင်ၽႆး တဵၼ်းဢၢင်ႈၽိူၵ်ႇဢၢင်ႈၶၢဝ် လႆႈထွင်ႇပိူင်းပၼ်ၼမ်ႉၵမ် ၵဵဝ်ႇၸတႃႇဝႃႇသၼႃႇ ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်း တီႈလႆႈတႅမ်ႈသႂ်ႇ တီႈလႅမ်တဵၼ်းသေလႄႈ ၽႆးၸပ်းတဵၼ်းတႆႈ လႆႈၽႆးၸပ်းတဵၼ်းတႆႈ သူးတွင်းတိုင်ႇဝၼ်းမိူဝ်ႈၼႆႉ ၼင်ႇသၼ်ႇတႃႇၵၢင်ၸႂ် ဢလူဝ်ႇပထၼႃႇၶွင်ၽႂ်မၼ်း ၸိူဝ်းလႆႈႁူပ်ႉထူပ်းထိုၵ်ႇသေလႄႈ လႆႈၸၢမ်းၸေးၸိမ် တၢင်းယူႇလီမၢၵ်ႈမီး ၸူၵ်ႈၵေႃႈယၢဝ်း ၶၢဝ်းၵေႃႈႁိုင် ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈ။ မိူၼ်ၼင်ႇႁဝ်းၶႃႈ ၸိူဝ်းၸႃႉယူႇၼႂ်းဝဵင်းၵဵင်းမႆႇ ပူႇၸေႃႇၵူဝ်းၵႂၢႆႇ တဵၼ်းဢၢင်ႈၽိူၵ်ႇဢၢင်ႈၶၢဝ် ၶွင်တႄႉတႄႉ တဵၼ်းႁွမ်ၸဝ်ႈၶုၼ်သိၵျႃး ၶွင်သုင်းသွင်ႇ လၵ်းသွင်ႇ ၶွင်ၼပ်ႉယမ်ၵူဝ်းၵႂၢႆႇ တီႈမီးၵႃႇထႃႇ မီးဢၸရိယ လႆႈၸုၵ်းမုၼ်းပဝ်ႇၵႃႇထႃႇ သၢင်ႈၸႂ်ယဝ်ႉ ၶွင်တႄႉတႄႉ။ ပေႃးပဵၼ်ၼႂ်းဝဵင်းၵေႃႈ လႆႈတီႈၵျွင်းဝတ်ႉၽြႃးသိင် ဝေႃးရမႁႃႇဝိႁၢၼ် ၵႄႈၵၢင်ၶူးမိူင်း ဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်းၶႃႈ တီႈမႄႈပႃႈဝၼ်းၼႃး ပေႃႈလုင်းၽူၼ်းၶႃႈ။ ဢမ်ႇၼၼ် တေၵႂႃႇတီႈသုၼ်ၶေႃႈမုၼ်း ဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိง ပႃႇလႅတ်ႇ တၢင်းတူၵ်းၵူဝ်ႇပွၼ်ႇႁဝ်း ဝဵင်းၵုမ်ၵၢမ် တီႈမီးငဝ်းမႆႉယွင်ႈၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းတီႈ 5 ႁွင်ႈတီႈ 5 ဝိၼ်ႇဝၢႆႇၼႃႈၶဝ်ႈ ယူႇၽၢႆႇၶႂႃမိုဝ်း ၸပ်းတၢင်းလူင် ႁၢင်ႈလူင်ဝဵင်းၵုမ်ၵၢမ်ၼႆႉၶႃႈ။ တႃႇဝုၼ်ႇပုၼ်ႈၽွၼ်း ပီႈၼွင်ႉႁဝ်းၶႃႈ တၢင်းလမ်းပုၼ်း ဝၢၼ်ႈထီႉ ဝၢၼ်ႈထႃး ဝၢၼ်ႈႁူင်ႇ မႃးၼႂ်းဝဵင်းလမ်းပုၼ်းၶႃႈ တဵၼ်းႁွမ်ၸဝ်ႈၶုၼ်သိၵျႃး တဵၼ်းဢၢင်ႈၽိူၵ်ႇဢၢင်ႈၶၢဝ် ၶွင်မီးၵႃႇထႃႇ ၶွင်မီးဢၸရိယ လႆႈၸုၵ်းမုၼ်းပဝ်ႇၵႃႇထႃႇ သၢင်ႈၸႂ်ယဝ်ႉ မီးႁႂ်ႈပူႇၸေႃႇၵူဝ်းၵႂၢႆႇတီႈလဵဝ်ၶႃႈ တီႈဝၢင်းၸဝ်ႈမႄႈၸႃႇမတေႇဝီႇ ယူႇၼႂ်းဝဵင်းလမ်းပုၼ်း တၢင်းတႂ်ႈၵၢတ်ႇၼွင်လွၵ်ႇ တီႈၼၼ်ႈတီႈလဵဝ်ၵူၺ်းၶႃႈ။ ပူႇၸေႃႇလႆႈတီႈၼၼ်ႈ ပီႈၼွင်ႉလွႆဢိၼ်းထၼူၼ်း ၸွမ်တွင်း မႄႈဝၢင်း ၵႂႃႇတီႈဝဵင်းၸဝ်ႈမႄႈၸႃႇမတေႇဝီႇ ၼႂ်းဝဵင်းၸဝ်ႈမႄႈၵေႃႈလႆႈ။ တေမႃးတီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ၽၢႆႇဢွၵ်ႇၶူဝ်မႄႈၼမ်ႉပိင်း ပႃႇလႅတ်ႇ တီႈပိူၼ်ႈမီးလေႃႉမႃႉ လုၵ်ႉတီႈ 5 ႁွင်ႈတီႈ 5 ၵေႃႈလႆႈၶႃႈ ပီႈၼွင်ႉႁဝ်းၶႃႈ။ ဢမ်ႇၼၼ် တေၵႂႃႇတၢင်းလွႆတဝ်ႇတၢင်းႁွတ်ႇၵေႃႈ ၵႂႃႇပူႇၸေႃႇတီႈႁိူၼ်းမႄႈထဝ်ႈၸၼ် မႄႈထဝ်ႈမူႇၸၼ်ၶႃႈ။ တၢင်းတႂ်ႈႁူင်းယႃသႄႉယုင်ႇ ႁွတ်ႈႁူဝ်ၵိဝ်ႇႁူဝ်ပွၵ်ႉ သွႆး 15 ၸိုဝ်ႈဝႃႈ ဝၢၼ်ႈဝင်းလုင်းမႂ်ႇ တီႈၼၼ်ႈတီႈလဵဝ်ၶႃႈ။ တေၵႂႃႇတၢင်းလွႆဢိၼ်းထၼူၼ်း လူင်းၵႂႃႇတၢင်းတူင်ႇဝဵင်း ၸႄႈဝဵင်းမႄႈၸႅမ်ႇၵေႃႈ ၵႂႃႇတီႈသႅင်ႇၼွင်ႉၼၢင်းလႅင် တီႈပိူၼ်ႈၶၢႆၶဝ်ႈၽၵ်း ယူႇၼႃႈတူင်ႇဝဵင်း ၸႄႈဝဵင်းမႄႈၸႅမ်ႇ ယူႇၼႂ်းၵႄႈၵၢင်သႅင်ႇ တီႈပိူၼ်ႈထၢႆႇဢေႇၵသၢၼ် ၵူႈၵွပ်ႇလိၵ်ႈၼၼ်ႉၶႃႈ။ ပူႇၸေႃႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇပီႈၼွင်ႉတၢင်းမႄႈလိမ်း မႄႈတႅင် မႄႈတမၢၼ်း ပီႈၼွင်ႉတၢင်းမွၼ်ၸႅမ်ႇ ၸႃႉၸိူဝ်းၼႆႉၼေႃႈ ပူႇၸေႃႇၵူဝ်းၵႆႇ တဵၼ်းဢၢင်းၽိူၵ်ႇဢၢင်းၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃး ၶွင်တႄႉတႄႉ လႆႈတီႈဝၢၼ်ႈၵျေႃႇလႄး တီႈႁိူၼ်းပေႃႈလဵင်ႉတွင်ၼၼ်ႉၶႃႈ။ ပေႃးႁဝ်းၶႃႈၺႃးတၢင်းသၢမ်ၽႄ ၾႆးၶဵဝ်ၾႆးလႅင် ငွၵ်ႈၵႂႃႇတၢင်းၽၢႆၼမ်ႉလူင် ၶိူၼ်ႇမႄႈငတ်ႉ တေၵႂႃႇၺႃးတၢင်းၽႄတီႈၵျေႃႇလႄး တီႈမီးၾႆးလႅင်ၽႅပ်ႉမႅပ်ႈပူၼ်ႉ တီႈၼၼ်ႈၵႂႃႇဢိတ်းလဵဝ် ယႅၵ်ႉတူၺ်းသဝ်လဵၵ်းႁူင်းပွႆႇသဵင် ၶိုၼ်ႈသုင်သုင် ၶဝ်ႈၵႂႃႇတီႈၼၼ်ႈ ပူႇၸေႃႇလႆႈတီႈၼၼ်ႈၶႃႈ ပီႈၼွင်ႉႁဝ်းၶႃႈၼေႃႈ။ တႃႇဝုၼ်ႇပုၼ်ႈၽွၼ်း ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်း ပီႈၼွင်ႉၵဵင်းလၢဝ်ၶႃႈ ပီႈၼွင်ႉတၢင်းမႄႈဝၢင်း ပီႈၼွင်ႉတၢင်းလွႆသၵဵတ်ႇ ပီႈၼွင်ႉတၢင်းၶူဝ်မုင်း ပီႈၼွင်ႉသႃႇလပီႇ ပီႈၼွင်ႉႁၢင်လူင် ပီႈၼွင်ႉမႄႈႁွင်ႈသွၼ် ပီႈၼွင်ႉႁဝ်းၶႃႈ တၢင်းလမ်းပၢင်း ပီႈၼွင်ႉမိူင်းၵွၵ်ႇ ပီႈၼွင်ႉၵဵင်းႁၢႆး မႄႈသၢႆ ပီႈၼွင်ႉတၢင်းမႄႈဢၢႆႇ တႃႈတွၼ်ႈ တွင်ႈထၢမ်ဝၼ်းသိုဝ်ႉလူတ်ႉလႃးၵႃးၶီႇ ၼႂ်းၽွင်းယၢမ်း လိူၼ် 4 မႂ်ႇၼႆႉ ပီႈၼွင်ႉႁဝ်းၶႃႈၼေႃႈ။ ၵမ်းတေသပ်းလႅင်းၼႄပၼ်ၶႃႈ ထွမ်ႇတႄႇငဝ်ႈတေႃႇထိုင်ပၢႆ သျႄးပၼ်ၼမ်ၼမ်ၶႃႈ ပီႈၼွင်ႉႁဝ်းၶႃႈ။ ၸိူင်ႉၼင်ႇႁိုဝ်ၵေႃႈယဝ်ႉ ပေႃးႁဝ်းၶႃႈ ဢွၼ်တၢင်းတီႈတေသိုဝ်ႉၵေႃႈ ၸႅတ်ႈၸေး လွင်ႈၼၢမ်ႇၵၢမ်ႇၵျူဝ်းၸတႃႇဝႃႇသၼႃႇႁဝ်း လႄႈႁႂ်ႈလီလီ လွင်ႈသီႇမီးတၢင်းဢယေးယႂ်ႇ ႁဝ်းပဵၼ်ၵူၼ်းၼႂ်းၸဵတ်းလုၵ်ႈဝၼ်းပႅတ်ႇယႃႇႁူႉၼႆၵေႃႈ ၶႅၼ်းတေႃႈႁဝ်းၶႃႈ မိူၼ်ၼင်ႇပဵၼ်ၵူၼ်းဝၼ်းတၼင်းလႃႇဝၼ်းၸၼ်ၼႆၼေႃႈ ႁဝ်းတၢၼ်ႇလီငိူင်ႉဝႄႈ သီလႅင်ၶႃႈ ၵူၼ်းတၼင်းလႃႇဝၼ်းၸၼ်ၶႃႈ။ ၵူၺ်းၼႃႇဝႃႈ ၼင်ႇႁိုဝ်ဢၼ်ဢမ်းၼၢတ်ႈဝႃႇသၼႃႇႁဝ်း တေတူဝ်ႈတွၼ်းၵႂႃႇၼႃႈ လႄႈၵၼ်သုင်သွင်ႇၸႂ်ႉသီၶဵဝ်ၶႃႈ။ ပေႃးႁႂ်ႈလွင်ႈသုၼ်ႇလၢပ်ႈၸူၵ်ႈလၢပ်ႈငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ၼႂ်းထူင်ၼႂ်းထွင် တီႈႁွမ်ပွင်ပိၵ်ႉၸေးငိုၼ်းၶမ်း ၼမ်လိူင်ႇလႆႈ လႄႈၵၼ်သုင်သွင်ႇၸႂ်ႉ သီပိူင်မၢၵ်ႇၸွၵ်း သီလိူင်ထဝ်ႈ သီလမ် သီသွမ်ႇၼုမ်ႇ။ ပေႃးႁႂ်ႈမီးတၢင်းမဵတ်ႉတႃႇတြႃးယူႇလူၺ်ႈၵၼ်ၵေႃႈ လႄႈၵၼ်သုင်သွင်ႇၸႂ်ႉ သီသွမ်ႇထဝ်ႈ သီၶမ်း သီၶွင် ၼၢမ်ႇၵၢမ်ႇၵျူဝ်းၸတႃႇ ၵူၼ်းတၼင်းလႃႇ ဝၼ်းၸၼ်ၼေႃႈ ပီႈၼွင်ႉႁဝ်းၶႃႈ။ မိူၼ်ၼင်ႇပီႈၼွင်ႉတၢင်း ၸႆးပရႃႇၵၢၼ်ႇ မိူင်းၽၢင်ၶႃႈ ပူႇၸေႃႇၵူဝ်းၵႆႇ တဵၼ်းဢၢင်းၽိူၵ်ႇဢၢင်းၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃး လႆႈတီႈၼမ်ႉမေႃႇ 20 ဝႃး တီႈဢၼုသႃႇဝရီး ၽြႃးၸဝ်ႈၽၢင် ၽြႃးၼၢင်းသၢမ်ၽိဝ် တၢင်းႁွင်ႇတၢင်းၼိူဝ် ဝဵင်းမိူင်းၽၢင်ၼၼ်ႉၶႃႈ တီႈၼၼ်ႈတီႈလဵဝ်ၶႃႈ။ ဝၢၼ်ႈၶၢႆၼွၵ်ႈၶၢႆၼႂ်းၵေႃႈ တီႈႁိူၼ်းမႄႈထဝ်ႈၸၼ် ယူႇတီႈဝၢၼ်ႈၶၢႆၼႂ်း မႄႈဢၢႆတႃႈတွၼ်း ဝဵင်းဝၢႆ ၼႃႈတပ်ႉသိုၵ်း တေႃးၶျေႃးတေႃး တီႈသႅင်ႇပီႈၼၢင်းလႃႉ ပီႈၸၢႆးၶမ်း သႅင်ႇသီၶွင်ႇၶွင်ႇ ၼႃႈတပ်ႉဢေႃႈ။ ပေႃးတၢင်းၼွၵ်ႈဝဵင်းပုၼ်ႉၵေႃႈ ယူႇတီႈႁိူၼ်း မႄႈထဝ်ႈၼႃး မႄႈထဝ်ႈၼႃး ယူႇတီႈဝၢၼ်ႈႁူၺ်ႈမၢၵ်ႇၽိူင်း ၵိဝ်ႇ 2 ပွၵ်ႉ 2 သွႆး 2 တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉမိူင်းငၢႆး ပီႈၼွင်ႉၼႃးဝၢႆ မိူင်းၼႃး မႃးပူႇၸေႃႇတီႈမိူင်းငၢႆး တီႈသႅင်ႇၵႃႇၽီႇလၢၼ်ႉၼႃး ဢမ်ႇၼၼ်ႁွင်ႉဝႃႈ သႅင်ႇထုင်ႉၾႃႉ။ ပေႃးလုၵ်ႉၵဵင်းလၢဝ် ပူၼ်ႉၵၢတ်ႇမိူင်းငၢႆးမႃး သႅင်ႇပိူၼ်ႈယူႇၽၢႆႇသၢႆႉမိုဝ်း ႁိမ်းတၢင်းငွၵ်း တီႈပိူၼ်ႈၶၢႆၶူဝ်းၵုၼ်ႇၵိုၼ်ႇၵိုၼ်ႇ ၼႃႈသႅင်ႇ သိုဝ်ႈတၢင်းၽၵ်းတူဝၢင်းၵျွင်း ၵျွင်းၵဵင်းယိုၼ်းၼၼ်ႉၶႃႈ။ ပီႈၼွင်ႉတၢင်းဝဵင်းၵဵင်းလၢဝ် ထမ်ႈၵဵင်းလၢဝ်ၵေႃႈ ပူႇၸေႃႇလႆႈတီႈဝၢၼ်ႈမႄႈၼႃႉ တီႈသႅင်ႇၸရိယႃႇသိင်ႇၵိူဝ်ႇ ပေႃႈလဵင်ႉမႅၵ်ႉ မႄႈလဵင်ႉၸႂ် ပေႃးလုၵ်ႉမႄႈတႅင်ၵႂႃႇၵဵင်းလၢဝ် တေယူႇၽၢႆႇသၢႆႉမိုဝ်းႁဝ်း၊ လုၵ်ႉၵဵင်းလၢဝ်ၵႂႃႇမႄႈတႅင် တေယူႇၽၢႆႇၶႂႃမိုဝ်း ၸပ်းတၢင်းလူင် တီႈဝၢၼ်ႈမႄႈၼႃႉ သႅင်ႇၸရိယႃႇသိင်ႇၵိူဝ်ႇ တီႈပိူၼ်ႈၶၢႆၸၢၵ်ႈယဵပ်ႉၶူဝ်းၶိူင်ႈၸႂ်ႉၾႆး ၵူႈသမ်ႇၵူႈလွင်ႈ ပူႇၸေႃႇလႆႈတီႈၼၼ်ႈ။ တၢင်းမိူင်းပၢဝ်ႉၵေႃႈ တီႈသႅင်ႇၼၢင်းဢႃႇၽႃႇ ယူႇတီႈတၢင်းသၢမ်ၽႄ ၾႆးၶဵဝ်ၾႆးလႅင် ၼႃႈတူင်ႇဝဵင်း ၸႄႈဝဵင်းပၢဝ်ႉ တီႈသႅင်ႇပိူၼ်ႈၶၢႆ ပပ်ႉလိၵ်ႈပပ်ႉပိုၼ်ၽႄႈ တီႈၼၼ်ႈတီႈလဵဝ်ၵူၺ်းၶႃႈ ပီႈၼွင်ႉႁဝ်းၶႃႈ။ ၼႂ်းၽွင်းယၢမ်းလိူၼ် 4 မႂ်ႇ တႃႇႁဝ်းၶႃႈတေသိုဝ်ႉလူတ်ႉလႃးၵႃးၶီႇလႆႈ ဢမ်ႇဝႃႈမိူင်းတႆးလႄႈမိူင်းထႆးၼေႃႈ ဝၼ်းမိူဝ်ႈၼႆႉၵေႃႈ ဢွၵ်ႇၵၼ်တင်းၼမ် ၸူမ်းသိူဝ်းၸွမ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ တၢင်းတီႈလႆႈၸိူဝ်းၵေႃႈယဝ်ႉ ဢမ်ႇလႆႈၸိူဝ်းပိူၼ်ႈၵေႃႈယဝ်ႉ ၸူမ်းသိူဝ်းၸွမ်း ပီႈၼွင်ႉႁဝ်းၶႃႈ။ ပေႃးဝၼ်းမိူဝ်ႈၼႆႉယဝ်ႉၼႆၵေႃႈ တေမီးထႅင်ႈၵေႃႈ တေမီးဝၼ်းသွၵ်ႉၵျႃႇ ဝၼ်းသုၵ်းတီႈ 15 ဝၼ်းၸၼေႇ ဝၼ်းသဝ်တီႈ 16 တၼင်းၼူၺ်ႇ ဝၼ်းတိတ်ႉတီႈ 17 ဢၼ်ၼၼ်ႉၵေႃႈလႆႈလီၶႃႈ။ ယဝ်ႉၵေႃႈ ဝၼ်းသွၵ်ႉၵျႃႇ ဝၼ်းသုၵ်းတီႈ 22 ဝၼ်းၸၼေႇ ဝၼ်းသဝ်တီႈ 24 ဝၼ်းတၼင်းၼူၺ်ႇ ဝၼ်းတိတ်ႉတီႈ ၵၼ်တေႃႇတေႃႇၶႃႈ ဝၼ်းၸၼေႇ ဝၼ်းသဝ်တီႈ 23 ဝၼ်းၽိတ်ႉၼၼ်ႉၼေႃႈ။ ယဝ်ႉၵေႃႈ ဝၼ်းတၼင်းၼူၺ်ႇ ဝၼ်းတိတ်ႉတီႈ 24 လိူၼ် 4 မူၼ်းၶႃႈ ပီႈၼွင်ႉႁဝ်းၶႃႈ။ လိူၼ်ၼႆႉ ဢလူဝ်းလူဝ်းလူဝ်း ပဵၼ်ပေႃႈၸေးလေးဝႃႈ ပဵၼ်ၸဝ်ႈသၢင်ႇၸဝ်ႈ ပဵၼ်ၸဝ်ႈသြႃႇဝႃႈ ၸႃႉၸိူဝ်းၼႆႉ ပေႃးဢမ်ႇၶႂ်ႈလႆႈယူႇၵျွင်းဢႃႈ ပီႈၼွင်ႉႁဝ်းၶႃႈ။ ၵွပ်ႈပိူဝ်ႈဝႃႈ ပွႆးလၢမ်းၼမ်ၼႃႇ ပီႈၼွင်ႉႁဝ်းၶႃႈ။ မွင်တီႈၵေႃႈ ပွႆးသၢင်ႇလွင်း၊ မွင်တီႈ တႄႇၼႃႈႁိူၼ်းတႃယေး၊ မွင်ၵေႃႉ ပုၵ်းႁိူၼ်းပုၵ်းယေးမႂ်ႇ၊ မွင်ၵေႃႉ ၶိုၼ်ႈယူႇႁိူၼ်းမႂ်ႇ။ ၸႃႉၸိူဝ်ႉၸႃႉ ဝႃႇသၼႃႇပိူၼ်ႈထုၵ်ႇ ၵုသူဝ်ႇပိူၼ်ႈထိုင် ၸူၵ်ႈၵေႃႈယၢဝ်း ၶၢဝ်းၵေႃႈႁိုင် လႆႈၼပ်ႉယမ်ၽိတ်ႈပၢင်း ပူႇၸေႃႇတဵၼ်းဢၢင်းၽိူၵ်ႇဢၢင်းၶၢဝ် ၶွင်သုင်သွင်လၵ်းသွင် သြႃႇသမႃး ၶူးဝႃးၸဝ်ႈႁဝ်းၶႃႈ ၶွင်တႄႉတႄႉ မႃးထွင်ႈပိူင်းပၼ် ၼမ်ႉၵၢမ်ႇၵဵဝ်ႇၸတႃႇဝႃႇသၼႃႇ လႆႈႁူပ်ႉထူပ်းထိုၵ်ႇၺႃး ၽူဝ်တီႈလီ မေးတီႈလီ ၼႃႈၵၢၼ်တီႈလီ ပေႃႈလဵင်ႉမႄႈလဵင်ႉတီႈလီလီ ငိုၼ်းၶမ်းပီႈၸေးၼမ်လိူင်ႇ ၵွပ်ႈပိူဝ်ႈဝႃႈ လႆႈတိူင်ႇၵၢဝ်ႇ သၼ်ႇတၵၢင်ၸႂ် ဢလူဝ်ႇပထၼႃႇ ၶွင်ၽႂ်မၼ်း ဢမ်ႇၽိတ်းမၢႆမီႈဝၢၼ်ႈမိူင်း ဢမ်ႇၽိတ်းၽြႃးတြႃးသင်ႇၶႃႇ တႃႇယူႇၵႂႃႇၵိၼ်ၵႂႃႇ ႁႂ်ႈတေႇဝတႃႇ သြႃႇသမႃး ၵုင်ႇၵူၼ်းမုၼ်ငဝ်း လႆႈမျႃႉထွၵ်ႈမျွၵ်ႈပၼ်ၼႆလႄႈ ဢလူဝ်ႇလူဝ်ႇ လိူၼ်ၼႆႉ ၼမ်တႄႉၼမ်ဝႃႈ။ မွင်ဝၼ်းၵေႃႈ တၼ်းလႆႈသပ်းလႅင်းၼႄပၼ် ၵူႈၵေႃႉၵူႈၸဝ်ႈၵူႈပႃး၊ မွင်ဝၼ်းၵေႃႈ လႆႈဢုပ်ႇၵၼ် ဢိတ်းဢိတ်းဢွၼ်ႇဢွၼ်ႇ ၵၼ်တေႃႇတေႃႇယႂ်ႇယႂ်ႇၼမ်ၼမ်ၼေႃႈ ပီႈၼွင်ႉႁဝ်းၶႃႈ။ ပီႈၼွင်ႉတၢင်းပဵင်းလူင် လၵ်းတႅင်ႇၼေႃႈ ပူႇၸေႃႇၵူဝ်းၵွႆႇ တဵၼ်းဢၢင်းၽိူၵ်ႇဢၢင်းၶၢဝ် ၶွင်တႄႉတႄႉ လႆႈတီႈသႅင်ႇၸိၼ်ႉၸႅင်ႈၸေႈ ယူႇတီႈတၢင်းသၢမ်ၽႄ ဝၢၼ်ႈၼိူဝ်လွႆ ၼႃႈႁူင်းယႃၵဝ်ႇ ပဵင်းလူင်ၼၼ်ႉၶႃႈဢေႃႈ။ ယဝ်ႉၵေႃႈ ပေႃးယူႇတၢင်းၼႂ်းဝဵင်း ဝဵင်းႁႅင်ၼႆၵေႃႈ ပူႇၸေႃႇၵူဝ်းၵွႆႇ ၶွင်တႄႉတႄႉ လႆႈတီႈလဵဝ်ၶႃႈ တီႈသႅင်ႇၼွင်ႉၼၢင်းပေႇ မႄႈပႃႇရၢင်ႇ သႅင်ႇပိူၼ်ႈၸပ်းၵၼ်တင်းသႅင်ႇၼမ်ႉမၼ်း ပတထ သႅင်ႇၵဝ်ႇ ၸပ်းၵၼ်တင်းသႅင်ႇ တီႈပိူၼ်ႈၶၢႆၶဝ်ႈသဵၼ်ႈၶဝ်ႈသွႆးတႆး ပူႇၸေႃႇလႆႈတီႈၼၼ်ႈၶႃႈ ပီႈၼွင်ႉႁဝ်းၶႃႈၼေႃႈ။ မီးသွင်တီႈၵႃႈၼၼ်ႉၵူၺ်းၶႃႈ တၢင်းဝဵင်းႁႅင်ၼေႃႈ။ ပီႈၼွင်ႉတၢင်းမႄႈသူၺ် လွႆဝႃးဝီး လွႆၸၢင်ႉ ပူႇၸေႃႇၵူဝ်းၵွႆႇလႆႈတီႈသၢၼ်သူမ်တဵတ်ႉ ၽြႃးၼရေးသူၼ် မႁႃႇရၢတ်ႈ တီႈမီးၸၢင်ႉတူဝ်ယႂ်ႇယႂ်ႇလူင်လူင်ၶႃႈ။ ဝဵင်းပႃႇပဝ်ႇ တၢင်းႁွင်ႇတၢင်းၼိူဝ်ၵေႃႈ တီႈႁိူၼ်းမႄႈပႃႈၵီႇ တၢင်းတူၵ်းသႅင်ႇၼမ်ႉမၼ်း ၽီထီ ၼိူဝ်ႁူင်းလဵၵ်ႉလဵၼ်ႈသႃလႃး တီႈပိူၼ်ႈမီးလူတ်ႉမီးၵႃး တီႈႁိူၼ်းမႄႈထဝ်ႈၵီႇၼၼ်ႉၶႃႈ။ မႄႈၶၸၢၼ်း ပူင်ၼမ်ႉမႆႈ တီႈသႅင်ႇသူတ်းသႂ် တီႈပိူၼ်ႈၶၢႆၽူင်းၶၢႆမိုဝ်းထိုဝ် ၶၢႆပီႇၸေႇၶူဝ်းလူႇ ႁိမ်းႁိူၼ်းဢုတ်ႇႁိူၼ်းတႅၵ်ႈ သီလႅင်လႅင်ၼၼ်ႉၶႃႈ။ ပူႇၸေႃႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ တႃႇတီႈတေတႆႈဢဝ်ၸူၵ်ႈဢဝ်လၢပ်ႈၵၼ် ပိုတ်ႇၽုၺ်ႇၼမ်ႉၵၢမ်ႇ ၵဵဝ်ႇၸတႃႇဝႃႇသၼႃႇ ၼင်ႇႁိုဝ်ႁဝ်းၶႃႈတေႁူပ်ႉထူပ်းထိုင်ၺႃး သုၼ်ႇလၢပ်ႈၸူၵ်ႈလၢပ်ႈငိုၼ်းၶမ်း တၢင်းယူႇလီမၢၵ်ႈမီးၵႂႃႇၼႃႈ ၽႂ်ၸပ်းတဵၼ်းတႆႈ ဝၼ်းသွၵ်ႉၵျႃႇ ဝၼ်းသုၵ်း တီႈ 15 ၵၢင်ၼႂ်လႆႈ ၵၢင်ၶမ်ႈလီ ၶႅမ်ႉလီၼႃႇၶႃႈ ပီႈၼွင်ႉႁဝ်းၶႃႈၼေႃႈ။ ဝၼ်းမိူဝ်ႈၼႆႉ ၶႃႈႁဝ်းပေႃႈၸေးလေးပၢၼ်ၵဝ်ႇ ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ယွၼ်းပတ်ႉတႃႇသႃႇထု ဢၼုမေႃးတၼႃႇၸွမ်း ၸဝ်ႈတႃႇၼ ၸဝ်ႈဝေႇယႃႇဝိၵ်ႉၸ ၸဝ်ႈတၵႃႇၼေႃႈ တီႈလႆႈႁူမ်ႈႁွမ်းပွင်ဝတ်ႉထုငိုၼ်းၵၼ်ၵႂႃႇ လူႇၵၢပ်ႈဢၢပ်ႈယဝ်ႉ သေၶျွင်ႉသေၶျႃႇ ၼႃႇမၸိုဝ်ႈသဵင် ဢမ်ႇပႆႇလႆႈၽတ်း ဢမ်ႇပႆႇလႆႈႁေႃး ဢမ်ႇပႆႇလႆႈမဵတ်ႉတႃႇ ဢမ်ႇပႆႇလႆႈမင်ႇၵလႃႇပၼ်ၼႆလႄႈ မၼ်းဢမ်ႇၵႄႈၼပ်ႉႁၢၼ်ႉၸႂ် ၶႃႈႁဝ်းပေႃႈၸေးလေးပၢၼ်ၵဝ်ႇ ၶႃႈႁဝ်းယွၼ်းပတ်ႉတႃႇသႃႇထု ဢၼုမေႃးတၼႃႇၸွမ်း ၸိုဝ်ႈဝႃႈ ၼၢင်းႁွမ် ပီႈၼွင်ႉၸႃႇတိတၢင်းဝဵင်းပၢင်လူင် ပွၵ်ႉ 3 ႁူမ်ႈလႄႈ ၼႃႈႁိူၼ်းတႃယေး မိူဝ်ႈလဵဝ် ပိူၼ်ႈယူႇတၢင်းႁၢင်လူင်ၵဵင်းမႆႇ လႆႈႁူမ်ႈၵိၼ်ႁူမ်ႈလူႇႁူမ်ႈလွင်း ပွင်ပိတ်ႉၸေးဝတ်ႉထုငိုၼ်း သၢင်ႈပႃႇရမီႇ ပဵၼ်တႃႇၼပႃႇရမီႇ ၸွမ်းၵၼ် ပဵၼ်ဝတ်ႉထုငိုၼ်း 303 ၶၼ် 9 ပျႃး 339 ဝၢတ်ႇ ယွၼ်းပတ်ႉတႃႇသႃႇထု ဢၼုမေႃးတၼႃႇ တႃႇၼတၢင်းလီ ၵွင်းမူးၵုသူဝ်ႇ ဢၼုမေႃးတၼႃႇသႃႇထု ၸွမ်းၸိုဝ်ႈဝႃႈ ပေႃႈထဝ်ႈဝီႇ လႄႈ မႄႈထဝ်ႈၼၢင်း ႁူမ်ႈလူၺ်ႈလုၵ်ႈလၢင်း တၢင်းႁေႃတၢင်းႁိူၼ်းတၢင်းယေး လူႇၵၢပ်ႈဢၢပ်ႈဝႆႈ ၸၢတ်ႈၼႆႉၸၢတ်ႈၼႃႈ ပဵၼ်ဝတ်ႉထုငိုၼ်းထႅင်ႈ 100 ဝၢတ်ႇ ဢၼုမေႃးတၼႃႇသႃႇထုၶႃႈ။ တႃႇၼတၢင်းလီ ၵွင်းမူးၵုသူဝ်ႇ ပေႃႈသၢင်ႇဝိ မႄႈသၢင်ႇၼၢင်းၼီႉ တၢင်းဝၢၼ်ႈမိူင်း ပီႈၼွင်ႉတၢင်းမိူင်းၼႃႉ ယူႇတၢင်းဝၢၼ်ႈမိူင်းၼႃႉ လူႇတၢၼ်းပဵၼ်ၸဝ်ႈတႃႇၼ သၢင်ႈၵၢၼ်းၸွမ်းပေႃႈၸေးလေး 109 ပျႃး 109 ဝၢတ်ႇ ယွၼ်းပတ်ႉတႃႇသႃႇထု ဢၼုမေႃးတၼႃႇၶႃႈၼေႃႈ။ လူႇၵၢပ်ႈဢၢပ်ႈယဝ်ႉ ၵူႈမၢတ်ႈၵူႈပျႃး လႆႈပဵၼ်ၸဝ်ႈတႃႇၼၸွမ်းၵၼ်ယဝ်ႉၶႃႈ။ တႃႇၼတၢင်းလီ ၵွင်းမူးၵုသူဝ်ႇ ၸိုဝ်ႈဝႃႈ ယႃႇၸိင်ႇလႄႈ ၸၢႆးယႃႇၸိင်ႇလႄႈ ၼၢင်းၶမ်းဢွင်ႇ ယူႇတၢင်းဝၢၼ်ႈႁူၺ်ႈသၢႆး ပီႈၼွင်ႉတၢင်းၼႃးဝၢႆၶႃႈယဝ်ႉၼႆၼေႃႈ။ ပေႃးၶႃႈႁဝ်းၽိတ်းၵၼ်တေႃႇၼေႃႈ ႁူမ်ႈလူၺ်ႈၼႃႈႁိူၼ်းတႃယေးၶႃႈ ႁူမ်ႈၵိၼ်ႁူမ်ႈလူႇႁူမ်ႈလွင်း ပွင်ဝတ်ႉထုငိုၼ်း သၢင်ႈတႃႇၼပႃႇရမီႇၸွမ်းၵၼ် 100 ဝၢတ်ႇ ယွၼ်းပတ်ႉတႃႇသႃႇထု ဢၼုမေႃးတၼႃႇၶႃႈ။ တႃႇၼတၢင်းလီ ၵွင်းမူးၵုသူဝ်ႇ ပေႃႈထဝ်ႈၶိၼ်မွင်ႇ မႄႈထဝ်ႈၼုၵ်ႉၼႆၶႃႈယဝ်ႉ မႄႈထဝ်ႈတုတ်ႉၼႆၶႃႈ ၵေႃႈပႃးမႄႈထဝ်ႈ ပေႃးၶႃႈႁဝ်းၽိတ်းၵၼ်တေႃႇၼေႃႈ။ ဢၼ်ၼႆႉလူႇပၼ်ပေႃႈမီးလႄႈ မႄႈတဵင်း ပႃႈသူၺ်ႇ ယဝ်ႉၵေႃႈ လုင်းၸၢႆးဝူင်း ၵွၼ်ႇလႆႈသဵင်ႈၵၢမ်ႇသုတ်းမုၼ်ၵႂႃႇၶႃႈၼေႃႈ။ ယဝ်ႉၵေႃႈ တႃႇဝုၼ်ႇပုၼ်ႈၽွၼ်း ဢၼ်ၼႆႉၵေႃႈ ႁူမ်ႈလူၺ်ႈ လုၵ်ႈၶူၺ် ၸၢႆးၺႃႇ ၼၢင်းယွတ်ႈ ယဝ်ႉၵေႃႈ ၸၢႆးသၢၼ် ၼၢင်းလူင် ၸၢႆးမိူင်း ၸၢႆးလၢဝ်လႅင်း တၢင်းႁေႃတၢင်းႁိူၼ်းတၢင်းယေးၶႃႈ။ ယဝ်ႉၵေႃႈ မိူင်းတႆး ပိူၼ်ႈပဵၼ်ၸႃႇတိယူႇမိူင်းတူၼ် မိူဝ်ႈလဵဝ်ယူႇတၢင်း မႃးယူႇတၢင်းမိူင်းၽၢင်ၼႆၶႃႈၼႆၼေႃႈ။ ဝၢၼ်ႈမႂ်ႇတူၼ်ႈႁုင်းၶႃႈ ပီႈၼွင်ႉတၢင်းဝၢၼ်ႈပိၼ်ႇ မိူင်းၽၢင် ၵဵင်းမႆႇ ႁွပ်ႇဢဝ်လုၵ်ႈၸုင်ဢဝ်လၢၼ် ၺႃႇတိၵႃႇ ပီႈလႄႈၼွင်ႉၼွင်ႉလႄႈ တီႈၽွမ်ႉၽဵင်ႇၽွမ်ႉႁူမ်ႈၵၼ် ၼမ်ႉၼိုင်ႈၸႂ်လဵဝ်ၵၼ် လႆႈသၢင်ႈပႃႇရမီႇၸွမ်းၵၼ် ပဵၼ်တႃႇၼပႃႇရမီႇ ႁူမ်ႈႁွမ်းပွင်ဝတ်ႉထုငိုၼ်းထႅင်ႈ 200 ဝၢတ်ႇ ယွၼ်းပတ်ႉတႃႇသႃႇထု ဢၼုမေႃးတၼႃႇၶႃႈ။ တႃႇၼတၢင်းလီ ၵွင်းမူးၵုသူဝ်ႇ ပီႈၼွင်ႉတၢင်းလွႆဢၢင်ႇၶၢင် ၸိုဝ်ႈဝႃႈ ပေႃႈသၢင်ႇၼၢၼ်း မႄႈသၢင်ႇယုင်ႇ လူႇတၢၼ်းပၼ် ပေႃႈထဝ်ႈပုၼ်ႉ မႄႈထဝ်ႈၸၢမ်ၶႃႈၼေႃႈ။ ယဝ်ႉၵေႃႈ ပီႈဢၢႆႈၸၢႆးမူႇလိင်ႇၶႃႈ တေလႆႈသဵင်ႈၵၢမ်ႇသုတ်ႇမုၼ်ၵႂႃႇ ပဵၼ်ဝတ်ႉထုငိုၼ်း ႁႃႈၶၼ် 50 ဝၢတ်ႇ ယွၼ်ႇပတႃႇ သႃႇထု ဢၼုမေႃးတၼႃႇၶႃႈ။ တႃႇၼတၢင်းလီ ပေႃႈသၢင်ႇၼၢၼ်း မႄႈသၢင်ႇယုင်ႇ လုၵ်ႈၸၢႆး ၸၢႆးပႃႇၽၼ်း လူႇဝႆႉ ၸၢတ်ႈၼႆႉၸၢတ်ႈၼႃႈ ပဵၼ်ဝတ်ႉထုငိုၼ်းထႅင်ႈ ႁႃႈၶၼ် 50 ဝၢတ်ႇ ယွၼ်ႇပတႃႇ သႃႇထု ဢၼုမေႃးတၼႃႇၶႃႈ။ တႃႇၼတၢင်းလီ ပေႃႈလုင်းသႅင် မႄႈပႃႈယိင်း ယဝ်ႉၵေႃႈ ၸၢႆးလႃးႁူႇၶႃႈ ယူႇ ယဝ်ႉၵေႃႈ ၸၢႆးမွၼ်းသႂ် ယူႇတၢင်းသၼ်ပႃႇယၢင်း မိူင်းၽၢင် ႁူမ်ႈၵိၼ်ႁူမ်ႈလူႇႁူမ်ႈလွင်ႈ ပွင်ဝတ်ႉထုငိုၼ်း သၢင်ႈပႃႇရမီႇ ပဵၼ်တႃႇၼပႃႇရမီႇၸွမ်းၵၼ် 200 200 ဝၢတ်ႇ ယွၼ်ႇပတႃႇ သႃႇထု ဢၼုမေႃးတၼႃႇၶႃႈ။ တႃႇၼတၢင်းလီ ၼၢင်းဢွင်ႇ ၸၢႆးၼႄႇ ယဝ်ႉၵေႃႈ ၸၢႆးႁိူင်း ၶမ်းၶိူဝ်း လဝ်းလႄး ပေႃႈၶၢဝ်ႁေႃႈ ၽိတ်းၵၼ်တေႃႇၶႃႈ ပီႈၼွင်ႉတၢင်းမႄႈသုၼ်ၼွႆႉ ယူႇတၢင်းသူၼ်ၸုင်လၵ်း ၸႃႇရုဝတ်ႉ ယႃႇတႃႇ ဢုတူမ် ၶမ်းလိုဝ်းၶႃႈ ႁူမ်ႈၵိၼ်ႁူမ်ႈလူႇႁူမ်ႈလွင်ႈ ပွင်ပိတ်ႉၸေးဝတ်ႉထုငိုၼ်း သၢင်ႈပႃႇရမီႇ ပဵၼ်တႃႇၼပႃႇရမီႇၸွမ်းၵၼ် 100 100 ဝၢတ်ႇ ဝတ်ႉထုငိုၼ်း ၵူႈမၢတ်ႈၵူႈပျႃး ၵူႈမူႇၵူႈပေႉ ၶၢဝ်ပေႃႈၸေးလေး လူႇၵၢပ်ႈဢၢပ်ႈ တင်းမူတ်းတင်းသဵင်ႈယဝ်ႉ။ မိူဝ်ႈဝၼ်းတၼင်းၼူၺ်ႇ ဝၼ်းတိတ်ႉ တီႈ 3 လိူၼ်မီးၼႃး လိူၼ်ႁူၺ်ႇတီႈ 3 ပီႈၼွင်ႉထႆး ဢင်းၵိတ်ႉလႄႈၵလႃး မိူဝ်ႈလိူၼ် 3 လွင်ႈ 8 ၶမ်ႈ ၶွင်ပီႈၼွင်ႉတႆးႁဝ်းၼၼ်ႉၶႃႈ ယွၼ်ႇပတႃႇ သႃႇထု ဢၼုမေႃးတၼႃႇ ၵူၺ်းၼႃႇဝႃႈ ဢမ်ႇလႆႈဢဝ်မႃးႁူမ်ႈႁွမ်းပွင်ယဝ်ႉ တႃႇဝုၼ်ႇပုၼ်ႈၽွၼ်းပီၼႆႉ ယၢတ်ႇၼမ်ႉၶႂၢမ်းတဝ်ႈ တင်းၼုမ်ႇတင်းထဝ်ႈ ဢၼုမေႃးတၼႃႇ သႃႇထုၸွမ်းၵၼ်ၵႂႃႇယဝ်ႉ သီႇၶျွင်ႇသီႇၶျႃႇ ပီႈၼွင်ႉႁဝ်းၶႃႈ။ မိူဝ်ႈၽုၵ်ႈ ႁဵတ်းဢီႈသင်လီ ပေႃႈၸေးလေး ဢမ်ႇလီႁဵတ်းဢီႈသင်ၶႃႈ ၵမ်းတေမႃး သိုပ်ႇၽတ်းႁေႃးမဵတ်ႉတႃႇ ႁေႃးပၼ်မင်ႇၵလႃႇပၼ် ၵူႈၸဝ်ႈၵူႈပႃးထႅင်ႈ ၸိူင်ႉၼင်ႇႁိုဝ်ၵေႃႈယဝ်ႉၶႃႈၼေႃႈ။ ၶႅၼ်းတေႃႈ ထွမ်ႇတႄႇငဝ်း တေႃႇထိုင်ပၢႆသေလႄႈ သျႄးပၼ်ၼမ်ၼမ်ၶႃႈ။ ယွၼ်းလွင်ႈမုၼ်တူၼ်ၸႂ်ပၼ်ၶႃႈ။ ဢၼ်ၼႆႉၵေႃႈ ပေႃႈထဝ်ႈတီႈယူႇတၢင်းမႄႈႁွင်ႈသွၼ်ၶႃႈ။ ယဝ်ႉၵေႃႈ ပေႃႈလုင်းတီႈယူႇတၢင်းမိူင်းပၢႆး ပေႃႈလုင်းထႅင်ႈၵေႃႉၼိုင်ႈၵေႃႈ ယူႇတၢင်းလမ်းပၢင်း လမ်းပုၼ်း ယွၼ်းၵႂၢမ်း သင်ႇသၢဝ်ၼွင်ႉယူၼ်းပဵင်းလူင်ဝႃႈ ပိူၼ်ႈယၢမ်ႈမိူဝ်းလႄႇပဵင်းလူင် ယၢမ်ႈမိူဝ်းလႄႇပွႆးသၢင်ႇလွင်းပဵင်းလူင် ထုၵ်ႇႁူမႅၼ်ႈၸႂ်ၵၼ်တင်းၽႂ်လႂ်ၵေႃႈဢမ်ႇႁူႉ လႆႈတွင်ႈတုၵ်းယွၼ်း တွၼ်ႈထိုင်ၼမ်ႉၵႂၢမ်း သင်ႇသၢဝ်ယူၼ်းပဵင်းလူင်ၶႃႈ။ သျႄးပၼ်ၼမ်ၼမ်ၶႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈ 062 649 9249။ တွၼ်ႈၼွင်ႉၼၢင်းဢွင်ႇတေႃႇပီႈ ၶေႃႈပၼ်ၼွင်ႉၼၢင်းယုမ်ႇၼႄပီႈ တွၼ်ႈၼွင်ႉၼၢင်းသုတ်းမႃးသမ်ႉ သၢႆပီႈသေ လၢတ်ႈၵႂၢမ်းႁၵ်ႉၵႂၢမ်းႁွမ် ၸိုင်သူပေမႃး မေႃႁၵ်ႉသၢႆလႃႇၼၢင်း။ ၵႂၢမ်းယၢတ်ႇၼမ်ႁဝ်းဝၼ်းလင်လႄႈ တေၽၢတ်ႇယၢၼ်ၶိုၼ်းမိူဝ်းၵႆၵေႃႈ ၼၢင်းယႃႇပေတူၵ်းယွႆႈၼမ်ႉတႃ သၢႆႁၵ်ႉသူ သႂ်လဵၵ်ႉဢိူဝ်ႈ ၼၢင်းဢိူဝ်ႈ ႁူဝ်ၸႂ်ပီႈၼႆႉ မိူၼ်ၾႆးမႆႈယူႇယဝ်ႉ။ တေယၢၼ်ၼွင်ႉၼၢင်းၶိုၼ်းမိူဝ်းၵႂႃႇ မိူင်းၼွၵ်ႈၼႆၵေႃႈ ႁူဝ်ၸႂ်ပီႈတႄႉ ၶိုၼ်းဝႆႉယူႇ ႁိမ်းသူၼၢင်းလဝ်ႈဢိူဝ်ႈ။ သၢဝ်ဢွၼ်ႇၼွင်ႉယူၼ်းပဵင်းလူင်ဢိူၺ်း ပီႈၽၢၵ်ႇသူၵႂၢမ်းႁၵ်ႉသေလႄႈ ၼၢင်းလဝ်ႈဢိူၺ်း။ သၢဝ်ဢွၼ်ႇၼွင်ႉယုၼ်းပဵင်းလူင်ဢိူၺ်း ပီႈၽၢၵ်ႇသူၵႂၢမ်းႁၵ်ႉသေလႄႈ ၸၢႆးတေၶၢမ်ႈၶူင်းမိူဝ်းမိူင်းလွႆတႆးႁဝ်းသေ ထိုင်ဝၼ်းၼိုင်ႈ ၸၢႆးသၢင် ပိၼ်ႇဝၢႆႇပွၵ်ႈမႃး တီႈထုင်ႉပဵင်းလူင်ၼႃႇ။ ၸူမ်းတႄႉတႄႉၶႃႈ ၵူမ်ႈၵွမ်ႈၼွမ်းဝႆႈ ၶွပ်ႈၶုၼ်ၵုင်ႇၵုၼ်းမုၼ်ငဝ်း ၼမ်ႉၸႂ်ၸေႇတၼႃႇ ၽိူၵ်ႇၸိၼ်ၶၢဝ်သႂ် ၵူႈၸဝ်ႈၵူႈပႃး မဵတ်ႉတႃႇတြႃး ပေႃႇမႃးၼႂ်းၵႄႈၵၢင် မၢၵ်ႇႁူဝ်ၸႂ်သေလႄႈ ၶမ်ႈၼႂ်လႆႈထွမ်ႇယိၼ်း လိၵ်ႈမၢႆလၢႆးၵၢၼ် တၢင်းႁၢင်ႈလီ ပီႈၼွင်ႉတႆး လႆႈၸွႆႈၵၼ်သိုပ်ႇသၢၼ် တိုဝ်းၵမ် သျႄးပၼ် ၵူႈမိူဝ်ႈၵူႈဝၼ်းၶႃႈ။ ၵူမ်ႈၵွမ်ႈၼွမ်းဝႆႈ ၶွပ်ႈၶုၼ်မုၼ်တၢင်း ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းၶႃႈ။ တင်းမီးသၢႆတႃ ၶရိတ်ႉ ၵႂၢင်ႈယႂ်ႇတၢၼ်ႇလႂ်ၶႃႈ ပုၵ်ႈၸေႃႇၵူဝ်းၵႆႇ တဵၼ်းဢၢင်းၽိူၵ်ႇဢၢင်းၶၢဝ် တဵၼ်းႁွမ် ၸဝ်ႈၶုၼ်သိၵျႃး ၶွင်တႄႉတႄႉ မီးႁႂ်ႈပုၵ်ႈၸေႃႇၵူဝ်းၵႆႇ လႆႈတီႈလဵဝ်ၶႃႈ။ ယူႇတၢင်းလၢၼ်ႉသွင် တီႈႁိူၼ်းမႄႈပႃႈဢူႇရႆး ပေႃႈလုင်းဝူင်း ဝၢၼ်ႈသၼ်ၽၵ်းႁီႉ သွႆး 7 ၶဝ်ႈၵႂႃႇၼႂ်းသွႆး 7 ႁိူၼ်းပိူၼ်ႈယူႇတီႈတၢင်းငွၵ်ႈ ႁိူၼ်းသီၶွင်ၶွင် တီႈၼၼ်ႈတီႈလဵဝ်ၶႃႈ။ ႁူၺ်ႈၶႆႉ သၼ်ၵွင် တီႈမႄႈလဵင်ႉၸၼ်တဵင်ႇ ၸၼ်တဵင်ႇ ၽႃႈမၢၼ်ႇၽႃႈၵၢင်ႇ တီႈၼႃႈၵၢတ်ႇသၼ်ၵွင်ၶႃႈ။ ဢွၵ်ႇၵိဝ်ႇပႃႉ ဝၢၼ်ႈလူင် ဝၢၼ်ႈလဵၼ်ႇၶႃႈ တီႈသႅင်ႇႁိူၼ်းပေႃႈလုင်းပရသိတ်ႉ ပရသိတ်ႉၵူမ်းလွႆး တီႈဝၢၼ်ႈလူင်ၶႃႈ။ တီႈဢဝ်တၢင်းသၢမ်ၽႄမႄႈၸၼ် ၵႂႃႇၵဵင်းသႅၼ် 3 ၵီႇလူဝ်ႇမႅတ်ႉ ယူႇၽၢႆႇၶႂႃမိုဝ်း ၽၢႆႇလဵဝ်တင်းၼွင်ၼမ်ႉ ၸပ်းတၢင်းလူင်ၼႆႉၵမ်းလဵဝ်ၶႃႈ။ တႃႇဝုၼ်ႇပုၼ်ႈၽွၼ်း ပီႈၼွင်ႉဝဵင်းၵဵင်းသႅၼ် သၢမ်ၸဵင်ႇၶမ်း ၵႂႃႇတီႈဝဵင်းၵဵင်းသႅၼ်ၶႃႈ တီႈသၢၼ်ၸဝ်ႈပေႃႈၽၵ်းတူပႃႇသၵ်း ၶဝ်ႈၵႂႃႇၼႂ်းဝဵင်း ၸဝ်ႈပေႃႈၽၵ်းတူပႃႇသၵ်း ပုၵ်ႈၸေႃႇလႆႈတီႈၼၼ်ႈ ၶွင်တႄႉတႄႉၼေႃႈ။ ၵူၺ်းၼႃႇ ဝတ်ႉထုငိုၼ်း ဢမ်ႇလႆႈႁူမ်ႈႁွမ်းပွင်ယဝ်ႉၶႃႈၼေႃႈ။ ပၢင်ပွႆးလႆႈယၢတ်ႇၼမ်ႉၶႂၢမ်းတဝ်ႈၵႂႃႇယဝ်ႉ သေၶျွင်ႉသေၶျႃး ပီႈၼွင်ႉႁဝ်းၶႃႈ။ တႃႇဝုၼ်ႇပုၼ်ႈၽွၼ်း တေလဵင်ႉၸဝ်ႈတီႈၸဝ်ႈတၢင်းၵေႃႈ ႁႂ်ႈလဵင်ႉလႆႈဝၼ်းတီႈ 15 16 သွၵ်ႉၵျႃႇတီႈ 15 ၸၼေႇ ဝၼ်းသဝ်တီႈ 16 လဵင်ႉလႆႈလီၶႃႈ ပီႈၼွင်ႉႁဝ်းၶႃႈ။ ၵၢၼ်လဵင်ႉၸဝ်ႈတီႈၸဝ်ႈတၢင်း ဢမ်ႇလီႁူပ်ႉထူပ်းထိုင်ၺႃး ဝၼ်းသိၼ်ဝၼ်းၽြႃးၼႄႇ ဝၼ်းပႅတ်ႇၼႄႇ ဝၼ်းပုၵ်ႉတႃႇႁူးၼႄႇ ၸႃႉၸိူဝ်းၼႆႉ ပိူၼ်ႈလဵၵ်ႉၵၼ်ငိူင်ႉဝႄႈ ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉပႃႇၵေႃႇလမ် ပႃႇၵေႃႇတႆးယႂ်ႇ ပီႈၼွင်ႉဝဵင်းၵဵင်းႁၢႆး ပုၵ်ႈၸေႃႇတဵၼ်းဢၢင်းၽိူၵ်ႇဢၢင်းၶၢဝ် ၶွင်သုင်းသွင်ႇလၵ်းသွင်ႇ သြႃႇသမႃး ၶူးဝႃးၸဝ်ႈႁဝ်းၶႃႈ လႆႈတီႈလဵၼ်ႇႁႃႈၸၵ်းသၢၼ် လဵပ်ႈတၢင်းတူၵ်းဝဵင်းၵဵင်းႁၢႆးမႃး ဢွၼ်တၢင်းႁဝ်းၶႃႈ တေမႃးထိုင်တီႈ သႅင်ႇၼမ်ႉမၼ်း ပတထ တီႈသီႇယႅၵ်ႈလဵၼ်ႇႁႃႈ တေယူႇၽၢႆႇၶႂႃမိုဝ်းႁဝ်းၶႃႈ။ ႁိူၼ်းဢုတ်ႇႁိူၼ်းတႅၵ်ႇသၢမ်ထပ်ႉ ၸိုဝ်ႈဝႃႈ လဵၼ်ႇႁႃႈၸၵ်းသၢၼ် ပုၵ်ႈၸေႃႇလႆႈတီႈၼၼ်ႈၶႃႈ။ ပေႃးယူႇတၢင်းႁိမ်းႁွမ်းဝဵင်းၶျႆး ပီႈၼွင်ႉဝဵင်းၶျႆး ၵႂႃႇတီႈဝၢၼ်ႈလၢႆႈတႃႈလေႃႉ ပွၵ်ႉမူႇတီႈ 18 သဵၼ်ႈတၢင်းၵိဝ်ႇ 3 ပွၵ်ႉ 3 သွႆး 3 ၼၼ်ႉၶႃႈ။ ပုၵ်ႈၸေႃႇလႆႈတီႈၼၼ်ႈ တီႈႁိူၼ်းပီႈၼၢင်းဝိလႆး တီႈပိူၼ်ႈၵႅတ်းၶူဝ်းလဵင်း ယဵပ်ႉၶူဝ်းလဵင်းၶႃႈ။ ၼွၵ်ႈဝဵင်းၵဵင်းႁၢႆးၵေႃႈ တီႈၵျွင်းၽိူၵ်ႇ ၵျွင်းၶၢဝ် ၵျွင်းလွင်ႈၶုၼ် ပေႃးၵႂႃႇၺႃးၼႃႈသိမ်ႇ ပႆၵႂႃႇတၢင်းၸၢၼ်းတၢင်းတႂ်ႈ တေၵႂႃႇၺႃးသႅင်ႇၸိုဝ်ႈဝႃႈ ရၢၼ်ႉၶႃႉ ၶျုမ်ၶျူၼ်းဝတ်ႉလွင်ႈၶုၼ် တီႈမီးတိုၵ်းသူင်ႇလိၵ်ႈသီလႅင်လႅင် တမ်းယူႇတီႈၼႃႈသႅင်ႇ ပုၵ်ႈၸေႃႇလႆႈတီႈၼၼ်ႈၶႃႈ ပီႈၼွင်ႉႁဝ်းၶႃႈၼေႃႈ။ တႃႇဝုၼ်ႇပုၼ်ႈၽွၼ်း ၵၢၼ်ၶၢႆႉတီႈယူႇတီႈၵိၼ်ၶႃႈ။ ၶၢႆႉလႆႈၼႂ်းဝၼ်းၸၼေႇ ဝၼ်းသဝ်တီႈ 16 တၼင်းၼူၺ်ႇ ဝၼ်းတိတ်ႉတီႈ 17 ယဝ်ႉၵေႃႈ ဝၼ်းၸၼေႇ ဝၼ်းသဝ်တီႈ 23 ဝၼ်းတၼင်းၼူၺ်ႇ ဝၼ်းတိတ်ႉတီႈ 24 ၼႂ်းလိူၼ်မူၼ်းၼၼ်ႉၶႃႈ ပီႈၼွင်ႉႁဝ်းၶႃႈ။ တႃႇဝုၼ်ႇပုၼ်ႈၽွၼ်း ၶၢႆႉတီႈယူႇတီႈၵိၼ်ၶႃႈ။ တႃႇတီႈတေလူင်းၼႃႈၵၢၼ်မႂ်ႇ မိူဝ်ႈၼႆႉၵေႃႈ လူင်းၵၼ်လၢႆတီႈ ပီႈၼွင်ႉႁဝ်းၶႃႈၼေႃႈ။ မီးဝၼ်းသွၵ်ႉၵျႃႇ ဝၼ်းသုၵ်းတီႈ 15 ၸၼေႇတီႈ 16 တၼင်းၼူၺ်ႇတီႈ 17 သွၵ်ႉၵျႃႇတီႈ 22 ၸၼေႇတီႈ 23 တၼင်းၼူၺ်ႇ ဝၼ်းတိတ်ႉတီႈ 24 ၼႂ်းလိူၼ် 4 မူၼ်းၼၼ်ႉၶႃႈ ပီႈၼွင်ႉႁဝ်းၶႃႈ။ တႃႇလူင်းၼႃႈၵၢၼ်မႂ်ႇၵၼ် ပီႈၼွင်ႉႁဝ်းၶႃႈၼေႃႈ။ ၸူမ်းသိူဝ်းၸွမ်းယႂ်ႇယႂ်ႇၼမ်ၼမ်ၶႃႈ။ မိူၼ်ၼင်ႇပီႈၼွင်ႉတၢင်းမိူင်းပၢႆး ၼႂ်းဝဵင်းၼွၵ်ႈဝဵင်းၶႃႈ ပုၵ်ႈၸေႃႇၵူဝ်းၵႂၢႆး တဵၼ်းဢၢင်းၽိူၵ်ႇဢၢင်းၶၢဝ် ၶွင်တႄႉတႄႉ လႆႈတီႈသႅင်ႇၼၢင်းသၢင်းလုင်းလွမ် ၼႃႈၵျွင်းဝတ်ႉၼမ်ႉႁူး ၼွၵ်ႈဝၢင်းၵျွင်း တၢင်းၵႂႃႇလီႇဝၢၼ်ႈၶႄႇ ႁိမ်းၸဝ်ႈမိူင်း တီႈၼၼ်ႈတီႈလဵဝ်ၶႃႈ။ တၢင်းဝဵင်းပၢင်မၢၵ်ႇၽႃ ၼိူဝ်လွႆ ပုၵ်ႈၸေႃႇၵူဝ်းၵႂၢႆးလႆႈ တီႈသႅင်ႇၼၢင်းၵၼ်ယႃး ၸပ်းၵၼ်တင်းသႅင်ႇၼမ်ႉမၼ်းၽီထီ ၼႂ်းဝဵင်းပၢင်မၢၵ်ႇၽႃ ၼႃႈၵဵတ်ႉၵဝ်ႇ။ ပီႈၼွင်ႉတၢင်းဝၢၼ်ႈလၵ်းထႆး မွၵ်ႇၸမ်ပေႇ ထမ်ႈပႃ ႁူၺ်ႈၽႃ ၵႂႃႇတီႈႁိူၼ်းသူၼ်ၼွင်ႉယိင်းသၢဝ်ၶမ်းၽူင်း မႄႈပႃႈယုၼ်း ပေႃႈပူႇမိူင်းသုၵ်း တီႈဝၢၼ်ႈမွၵ်ႇၸမ်ပေႇ မီးမၢႆၽူင်း တွႆႇသၢႆမၢႆၽူင်းႁႃၵၼ်ၶႃႈ ပုၵ်ႈၸေႃႇလႆႈတီႈၼၼ်ႈ။ ၼႂ်းဝဵင်းမိူင်းမႄႈႁွင်ႈသွၼ်ၵေႃႈ တီႈႁိူၼ်းသီသဝႆ ယူႇတီႈၼႃႈၵျွင်းဝတ်ႉၵမ်ႈၵေႃႇ ပုၵ်ႈၸေႃႇတီႈၼၼ်ႈၶႃႈ။ တဵၼ်းဢၢင်းၽိူၵ်ႇဢၢင်းၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃးၶႃႈ။ ၼွၵ်ႈဝဵင်းၵေႃႈ တီႈဝၢၼ်ႈမႆႉငႄႉ လွႆၶေႃ တီႈႁိူၼ်းမႄႈၶူးတွႆႉ ပေႃႈၶူးၸမ်ရိူၼ်း ပုၵ်ႈၸေႃႇလႆႈတီႈၼၼ်ႈၶႃႈ ပီႈၼွင်ႉႁဝ်းၶႃႈ။ ၼႂ်းဝဵင်းၶုၼ်ယူမ်းၵေႃႈ တီႈသႅင်ႇၵွင်ႈၼႃႇလီႇ တီႈပိူၼ်ႈၶၢႆၼႃႇလီႇ မႄးၼႃႇလီႇ ၼႂ်းဝဵင်းၶုၼ်ယူမ်းၼၼ်ႉၶႃႈ။ တႃႇဝုၼ်ႇပုၼ်ႈၽွၼ်း ၵူၼ်းဝၼ်းတၼင်းလႃႇ ဝၼ်းၸၼ်ၶႃႈ။ ၼမ်ႉၵမ်ႉၶဵဝ် ၸတႃႇဝႃႇသၼႃႇႁဝ်းၶႃႈ တေၵႂႃႇသိုဝ်ႉၸူၵ်ႈသိုဝ်ႉလၢပ်ႈ သိုဝ်ႉထီႇထူဝ်းထီႇၼၼ်ႉၵေႃႈ ပိူၼ်ႈလႄႇၵၼ်ၵႂႃႇသိုဝ်ႉ ႁူပ်ႉထူပ်းၺႃး ပွၵ်ႉတေႃႇႁူးၵၢင်ဝၼ်း ဝၼ်းပွၵ်ႉတေႃႇႁူး သိုဝ်ႉဝၢႆး 6 မူင်းၵၢင်ၼႂ် ဢွၼ်တၢင်း 6 မူင်းၵၢင်ၶမ်ႈ ၼၼ်ႉဝၼ်းပွၵ်ႉတေႃႇႁူးၵၢင်ဝၼ်း လႄႇၵၼ်ငိူင်ႉဝႄႈ ၵူၼ်းတၼင်းလႃႇ ဝၼ်းၸၼ် ဢမ်ႇလႄႇၵၼ်ၵႂႃႇသိုဝ်ႉ ႁူပ်ႉထူပ်းၺႃး ၼႂ်းဝၼ်းၵျႃႇသပတေး ဝၼ်းၽတ်းၶႃႈ။ မိူၼ်ၼင်ႇပီႈၼွင်ႉဝဵင်းလမ်းပၢင်း ပွင်ႇၸႂ်လီၶႃႈ ဝဵင်းလမ်းပၢင်း ပုၵ်ႈၸေႃႇတဵၼ်းဢၢင်းၽိူၵ်ႇဢၢင်းၶၢဝ် ၶွင်တႄႉတႄႉ လႆႈတီႈသႅင်ႇမႄႈပႃႈမႃးလီး ယူႇတီႈတၢင်းၽႄသီၸုမ်း ႁိမ်းၵဵတ်ႉၵႃး တႃႈလူတ်ႉမႄႈထႃႉ ႁိမ်းၸလွပ်ႈ တီႈပိူၼ်ႈမႃးၼင်ႈပႂ်ႉထႃႈၶိုၼ်ႈၵႃး ၵႂႃႇတီႈၼၼ်ႈတီႈၼႆႈၶႃႈ။ တၢင်းႁၢင်ႈၶျတ်းၵေႃႈ တီႈသႅင်ႇႁိူၼ်း ပေႃႈလုင်းၽွၼ်း မႄႈပႃႈၸၼ် မႄႈပႃႈၸၼ် ပေႃႈလုင်းၽွၼ်း သႅင်ႇပိူၼ်ႈယူႇသိုဝ်ႈၵၼ် တၢင်းၼႃႈႁူင်းႁဵၼ်းႁူင်းလိၵ်ႈဝၢၼ်ႈမေႃႇ ဢိူင်ႇပူင်ယၢင်ၶူၵ်ႉၼၼ်ႉၶႃႈ။ မိူင်းထႆးပွတ်းၵၢင် မိူင်းၵွၵ်ႇ ၵုင်းထဵပ်ႈ ၽတ်ႉထယႃး ၶျူၼ်းပူရီး ရယွင်း ၵႂႃႇတီႈၼူၼ်းထပူရီးဢေႃႈ တီႈသႅင်ႇၸၢႆးဢူဝ်ႇ ၼၢင်းသီၼူၼ်း ၼၢင်းသီၼူၼ်း ၸၢႆးဢူဝ်ႇ ၽၢႆႇလဵဝ်တၢင်း တႃႈၼမ်ႉၼူၼ်း ၼႃႈၵျွင်း ၵျွင်းတူဝ်ႇၼူတ်ႇ ႁိမ်းၶူဝ်ၽရၢမ်း 5။ သင်ၸိူင်ႉၼင်ႇဝႃႈ ယူႇတၢင်းၽသမုတ်ႉၸေႇတီႇ ၽပတႅင်းၼႆၵေႃႈ ၵႂႃႇတီႈသုၵ်ႉသဝတ်း 92 ပုၵ်ႈၸေႃႇလႆႈတီႈၼၼ်ႈ။ မိူၼ်ၼင်ႇပီႈၼွင်ႉႁဝ်းၶႃႈ ဝၼ်းတၼင်းၼူၺ်ႇၼႆႉ တေၵႂႃႇပုၵ်ႈၸေႃႇပေႃႈၸေးလေး ၸူမ်းၸွမ်းၶႃႈ ပီႈၼွင်ႉႁဝ်းၶႃႈ။ မွင်ၵေႃႉလႆႈလိုဝ်ႈၵၢၼ်ဝၼ်းသိၼ်ဝၼ်းၽြႃး မွင်ၵေႃႉၵႂႃႇၼိုင်ႈပၢတ်ႈၵေႃႈ ၵဵဝ်ႇၸႃးပုၵ်ႈၸေႃႇမႃးၵမ်း ႁႃႈၸုမ်ႇ 10 ၸုမ်ႇ 20 ၸုမ်ႇ မွင်ၵေႃႉၵေႃႈ ပုၵ်ႈၸေႃႇမႃးပဵၼ်တိုၵ်း ပဵၼ်ၼင်ႇၼႆၶႃႈ ပီႈၼွင်ႉႁဝ်းၶႃႈ။ မိူၼ်ၼင်ႇပီႈၼွင်ႉႁဝ်းၶႃႈ တေၵႂႃႇပုၵ်ႈၸေႃႇၵၼ်တီႈၵျွင်းဝတ်ႉၽြႃးသိင် ယူႇၵႄႈၵၢင်ၶူးမိူင်း ဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်းၶႃႈ တီႈမႄႈပႃႈဝၼ်းၼႃး ယဝ်ႉၵေႃႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိင်း ပႃႇလႅတ်ႇ တၢင်းတူၵ်းၶူဝ်ဝၢၼ်ႈႁဝ်း ဝဵင်းၵုမ်ၵၢမ် တီႈမီးငဝ်းမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းတီႈ 5 ႁွင်ႈတီႈ 5 ဝိၼ်ဝၢႆႇၼႃႈၶဝ်ႈ ယူႇၽၢႆႇၶႂႃမိုဝ်း ၸပ်းတၢင်းလူင် ႁၢင်လူင်ဝဵင်းၵုမ်ၵၢမ်ၼႆႉ ၵမ်းလဵဝ်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ ဝၼ်းမိူဝ်ႈၼႆႉ ယွၼ်းပတ်ႉတႃႇ သႃႇထု ဢၼုမေႃးတၼႃႇ ၸွမ်းၸဝ်ႈတႃႇၼ ထႅင်ႈဢိတ်းၼိုင်ႈၶႃႈ။ ၸိုဝ်ႈဝႃႈ ၸၢႆးမိၼ်းဢွင်ႇ လႄႈ ၼၢင်းၶမ်းၵျႃႇ ပီႈၼွင်ႉၸႃႇတိ တၢင်းဝဵင်းၼမ်ႉလၼ်ႈ လႆႈႁူမ်ႈၵိၼ်ႁူမ်ႈလူႇ ႁူမ်ႈလွင်ႈပွင် ပိတ်ႉၸေးဝတ်ႉထုငိုၼ်း သၢင်ႈပႃႇရမီႇ ပဵၼ်တႃႇၼပႃႇရမီႇၸွမ်းၵၼ် 206 ၶၼ် 260 ဝၢတ်ႇ ယွၼ်းပတ်ႉတႃႇ သႃႇထု ဢၼုမေႃးတၼႃႇၶႃႈ။ လူႇၵၢပ်ႈဢၢပ်ႈယဝ်ႉ တင်းမူတ်းတင်းသဵင်ႈၼေႃႈ။ တႃႇၼတၢင်းလီ ၵွင်းမူးၵုသူဝ်ႇ ဢၼုမေႃးတၼႃႇ သႃႇထုၸွမ်း ၸိုဝ်ႈဝႃႈ ပီႈသၢင်ႇ ၸၢႆးယႃး ၼၢင်းဝႅင်ၶႃႈ။ ပီႈၼွင်ႉႁဝ်းၶႃႈ ယူႇတၢင်းၶူင်းၵၢၼ်လူင်လွႆဢၢင်ႇၶၢင်ၶႃႈ။ ႁူမ်ႈၵိၼ်ႁူမ်ႈလူႇ ႁူမ်ႈလွင်ႈပွင် ဝတ်ႉထုငိုၼ်း ပဵၼ်တႃႇၼပႃႇရမီႇ ပဵၼ်ဝတ်ႉထုငိုၼ်း 100 ဝၢတ်ႇၶႃႈ။ လူႇၵၢပ်ႈဢၢပ်ႈပၼ် ပေႃႈထဝ်ႈပုၼ်ႉ လႄႈ မႄႈထဝ်ႈၸၢမ်ၶႃႈ။ ဢၼုမေႃးတၼႃႇ သႃႇထုၶႃႈ။ ဢၼုမေႃးတၼႃႇ သႃႇထုၸွမ်း ပီႈၸၢႆးယႃး ၼၢင်းဝႅင်ၶႃႈ။ တႃႇဝုၼ်ႇပုၼ်ႈၽွၼ်း လူႇၵၢပ်ႈဢၢပ်ႈ ႁဵတ်းႁၢင်ႈသၢင်ႈပွင်ဝႆႉ ႁူမ်ႈလူၺ်ႈမွၵ်ႇယႃႈၶဝ်ႈတႅၵ်ႇ တႃႇၸၢတ်ႈၼႆႉၸၢတ်ႈၼႃႈ ပဵၼ်ဝတ်ႉထုငိုၼ်းထႅင်ႈ ႁႃႈၶၼ် 50 ဝၢတ်ႇ ယွၼ်းပတ်ႉတႃႇ သႃႇထု ဢၼုမေႃးတၼႃႇဢေႃႈ။ တႃႇၼတၢင်းလီ ၵွင်းမူးၵုသူဝ်ႇ ၸိုဝ်ႈဝႃႈ ၸၢႆးဝၼ်း သဵမ်ႇလၢႆး ႁူမ်ႈလူၺ်ႈၼႃႈႁိူၼ်းတႃယေးၶႃႈ။ ႁူမ်ႈၵိၼ်ႁူမ်ႈလူႇ ႁူမ်ႈလွင်ႈပွင် ဝတ်ႉထုငိုၼ်းထႅင်ႈ 106 ၶၼ် 102 ၶၼ် ႁူၵ်းပျႃး 126 ဝၢတ်ႇ ယွၼ်းပတ်ႉတႃႇ သႃႇထု ဢၼုမေႃးတၼႃႇၶႃႈ။ တႃႇၼတၢင်းလီ ၵွင်းမူးၵုသူဝ်ႇ ၸိုဝ်ႈဝႃႈ ၸၢႆးသၢင်ႇဢေႃး ၼၢင်းၶမ်းၶျုင်ႇ ယဝ်ႉၵေႃႈ လုၵ်ႈယိင်း လိၼ်းလႃႉလႃႇ ယူႇတၢင်းမိူင်းၽၢင် ဝၢၼ်ႈတူၼ်ႈၽိုင်ႈၶႃႈၼေႃႈ။ ႁဵတ်းႁၢင်ႈသၢင်ႈပွင် လူႇၵၢပ်ႈဢၢပ်ႈဝႆႉ တႃႇၸၢတ်ႈၼႆႉၸၢတ်ႈၼႃႈ ဝတ်ႉထုငိုၼ်းထႅင်ႈ 100 ဝၢတ်ႇ ယွၼ်းပတ်ႉတႃႇ သႃႇထု ဢၼုမေႃးတၼႃႇၶႃႈ။ တႃႇၼတၢင်းလီ ၵွင်းမူးၵုသူဝ်ႇ ၸၢႆးသွၼ်းၼႃႉ ၼၢင်းဢွၼ်ႇ ယဝ်ႉၵေႃႈ ၼၢင်းလႅၼ်ႇ လုင်းသၢမ်တႃႇ ပီႈၼွင်ႉတၢင်းသၼ်ပႃႇယၢင်း မိူင်းၽၢင်ၶႃႈ။ ႁူမ်ႈၵိၼ်ႁူမ်ႈလူႇ ႁူမ်ႈလွင်ႈပွင် ဝတ်ႉထုငိုၼ်း 100 ဝၢတ်ႇ ယွၼ်းပတ်ႉတႃႇ သႃႇထု ဢၼုမေႃးတၼႃႇၶႃႈဢေႃႈ။ တႃႇၼတၢင်းလီ ပေႃႈလုင်းပၢင်ႇ ပႃႈပဝ်ႇ ယူႇတၢင်းဝၢၼ်ႈမႄႈၶႃႈ ႁူမ်ႈၵိၼ်ႁူမ်ႈလူႇ ႁူမ်ႈလွင်ႈပွင် ဝတ်ႉထုငိုၼ်း သၢင်ႈပႃႇရမီႇ ပဵၼ်တႃႇၼပႃႇရမီႇ ၸွမ်းၵၼ်ယဝ်ႉ 200 ဝၢတ်ႇ ယွၼ်းပတ်ႉတႃႇ သႃႇထု ဢၼုမေႃးတၼႃႇၶႃႈ။ တႃႇၼတၢင်းလီ ၵွင်းမူးၵုသူဝ်ႇ ၸိုဝ်ႈဝႃႈ ၼၢင်းသွင်ႇ ႁူမ်ႈလူၺ်ႈၼႃႈႁိူၼ်းတႃယေး ၵၼ်တေႃႇတေႃႇၶႃႈ။ ႁူမ်ႈၵိၼ်ႁူမ်ႈလူႇ ႁူမ်ႈလွင်ႈပွင် ပိတ်ႉၸေးဝတ်ႉထုငိုၼ်း သၢင်ႈပႃႇရမီႇ ပဵၼ်တႃႇၼပႃႇရမီႇ ၸွမ်းၵၼ် 100 ဝၢတ်ႇ ယွၼ်းပတ်ႉတႃႇ သႃႇထု ဢၼုမေႃးတၼႃႇၶႃႈ။ တႃႇၼတၢင်းလီ ၵွင်းမူးၵုသူဝ်ႇ ၸိုဝ်ႈဝႃႈ မႄႈထဝ်ႈလမ် မႄႈထဝ်ႈလမ် ယူႇတၢင်းဝၢၼ်ႈလဵၼ်ႇလူင် မိူင်းၽၢင် ႁူမ်ႈလူၺ်ႈမွၵ်ႇယႃႈၶဝ်ႈတႅၵ်ႇ လႆႈႁူမ်ႈၵိၼ်ႁူမ်ႈလူႇ ႁူမ်ႈလွင်ႈပွင် ဝတ်ႉထုငိုၼ်း သၢင်ႈပႃႇရမီႇ ပဵၼ်တႃႇၼပႃႇရမီႇ ၸွမ်းၵၼ် 100 ဝၢတ်ႇ သႃႇထု ဢၼုမေႃးတၼႃႇၶႃႈ။ တႃႇၼတၢင်းလီ ပေႃႈၶမ်း ၼၢင်းမၢတ်ႈ ႁူမ်ႈလူၺ်ႈ ၼႃႈႁိူၼ်းတႃယေး ပီႈၼွင်ႉတၢင်းလဵၼ်ႈ လူင်မိူင်းၽၢင် ႁူမ်ႈၵိၼ် ႁူမ်ႈလူႇ ႁူမ်ႈလွင်ႈ ပွင်ပိတ်ႉၸေး ဝတ်ႉထုငိုၼ်း သၢင်ႈပႃႇရမီႇ ပဵၼ်တႃႇၼပႃႇရမီႇ ၸွမ်းၵၼ် 100 ဝၢတ်ႇၶႃႈ။ တႃႇၼတၢင်းလီ ၵွင်းမူးၵုသူဝ်ႇ ၸၢႆးလႃႉႁၢၼ် ယဝ်ႉၵေႃႈ ၼၢင်းၸေႇ လုၵ်ႈယိင်း ၼွင်ႉသူၽႃး လုၵ်ႈၸၢႆး သုၽဝိတ်ႉၶႃႈ။ သီႇၵေႃႉ ပေႃႈမႄႈလုၵ်ႈ ၽွမ်ႉၽဵင်ႇၽွမ်ႉႁူမ်ႈၵၼ်ၶႃႈ။ ပီႈၼွင်ႉယူႇတၢင်းသူၼ်သူမ် မိူင်းၽၢင် ပဵၼ်ဝတ်ႉထုငိုၼ်း လႆႈသၢင်ႈပႃႇရမီႇ ႁူမ်ႈလူၺ်ႈ မွၵ်ႇယႃႈၶဝ်ႈတႅၵ်ႇ လူႇၵမ်ဢၢပ်ႈၸွမ်းၵၼ် ပဵၼ်ဝတ်ႉထုငိုၼ်း 200 ဝၢတ်ႇ ယွၼ်ႉပတ်ႉတႃႇ သႃႇထု ဢၼုမေႃးတၼႃႇၶႃႈ။ တႃႇၼတၢင်းလီ ၸိုဝ်ႈဝႃႈ ၸၢႆးလိင်ႇ လုင်းသူၺ်ႇ ၼၢင်းမူၼ်း လုင်းၶမ်း ၼွင်ႉယိင်းသၢဝ် ဢေႃးရဝၼ်း လုင်းၶမ်း ၼွင်ႉယိင်းဢွၼ်ႇ သုၽၶျႃး လုင်းသူၺ်ႇၶႃႈ။ ပီႈၼွင်ႉတၢင်းဝၢၼ်ႈလူင် မႄႈဢၢႆးမိူင်းၽၢင် မႄႈဢၢႆးတၢင်းမိူင်းၽၢင် ယူႇပွၵ်ႉ 7 ပဵၼ်ဝတ်ႉထုငိုၼ်း လႆႈသၢင်ႈပႃႇရမီႇ ပဵၼ်တႃႇၼပႃႇရမီႇ ၸွမ်းၵၼ် တႃႇၸၢတ်ႈၼႆႉၸၢတ်ႈၼႃႈ ဝတ်ႉထုငိုၼ်း 106 ပျႃး 106 ဝၢတ်ႇ ယွၼ်ႉပတ်ႉတႃႇ သႃႇထု ဢၼုမေႃးတၼႃႇၼေႃႈ။ ဢမ်ႇလဵဝ် မႃးႁူမ်ႈႁွမ်းပွင် လူႇၵမ်ဢၢပ်ႈ ယၢတ်ႇၼမ်ႉယဝ်ႉ သီၶျွင်ႈသီၶျႃး ယွၼ်ႉပတ်ႉတႃႇ သႃႇထု ဢၼုမေႃးတၼႃႇ ၸွမ်း ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းၶႃႈ။ လႆႈၽိတ်းပိူင်ႈႁိူင်းၵိူင်း တူၵ်းႁူင်ႉတူၵ်းႁၢႆ တီႈလႂ်သေတႃႉၼႆၵေႃႈ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇ ယွၼ်းၵၼ်တေႃႇတေႃႇတေႃႇ ၵႃႈ ၽူႈယႂ်ႇၵူၼ်းလူင် ၽူႈၶႅၼ်ႇ ၽူႈလူင်ႉလႅၼ်ႇ ၸဝ်ႈတႃႇၼ ၸဝ်ႈဝေႇယႃႇဝိၵ်ႉၸ ၸဝ်ႈတၵႃႇ ၵူႈၸဝ်ႈၵူႈပႃးၶႃႈ။ ပီႈၼွင်ႉႁဝ်းၶႃႈ ယႃႇပေလႆႈပဵၼ်ဝူတ်ႈပဵၼ်ၵၢမ်ႇသေၵမ်းၶႃႈၼေႃႈ။ ယဝ်ႉၵေႃႈ ဝၼ်းမိူဝ်ႈၽုၵ်ႈၼၼ်ႉ ပဵၼ်ဝၼ်းဢၢင်ႇၵႃႇ ဝၼ်းၵၢၼ်း တီႈ 12 ၼႂ်းလိူၼ်ႁူၺ်ႈတီႈ 3 ပီႈၼွင်ႉထႆး ဢင်းၵိတ်ႉလႄႈ ၵလႃးၶႃႈ။ လိူၼ်ပီႈၼွင်ႉတႆးႁဝ်း တေပဵၼ်လိူၼ်သီႇမႂ်ႇ ၶိုၼ်ႈ 3 ၶမ်ႈ 3 ၶမ်ႈ သုၵ်ႈမိုဝ်းပႂ်ႉၵိၼ်ၶႃႈ။ ပီပုတ်ႉထၽႃႇသႃႇ ပုတ်ႉထသႃႇသၼႃႇ 2567 ဝႃႇ သၵ်ႉၵရဵတ်ႈပီတႆး 2118 ၼီႈ ပီဢင်းၵိတ်ႉ 2024 ပီၵေႃးၸႃႇ 1385 ၶု မိူဝ်ႈလဵဝ်ပဵၼ်ပီပၢင်တၢႆး ၸိူဝ်းၸၵ်းၵိူတ်ႇပီပၢင်တၢႆး ၸေႇတီႇထၢၼ်မျၢတ်ႈ ပီပိုင်ႈပီဢိင် ယူႇတီႈၸိုင်ႈထႆးပွတ်းႁွင်ႇ ၸႄႈတွၼ်ႈၼၢၼ်ႈ ၸိုဝ်ႈဝႃႈ ၸေႇတီႇထၢၼ်မျၢတ်ႈၸႄႈႁႅင်ႈ ပႃးၵၼ်ၵႂႃႇၵူမ်ႈၵွမ်ႈၼွမ်းဝႆႈလႆႈ။ ပေႃးပဵၼ်လိူၼ်သီႇ ပွင်ႇဝႃႈပဵၼ်လိူၼ်မႃႉၶၢမ်ႈၶွင် ၵူၼ်းလုၵ်ႈဝၼ်းဢၢင်ႇၵႃႇ မင်ႇၵလႃႇလီ မင်ႇၵလႃႇမျၢတ်ႈ ဢမ်ႇလႄႇၵၼ် တေၸႃႉႁဵတ်းၵေႃႇတင်ႈ ပုၵ်းတင်ႈ ႁူပ်ႉထူပ်းထိုၵ်ႇၺႃး ၼႂ်းဝၼ်းဢၢင်ႇၵႃႇ။ ပေႃးၸိူင်ႉၼင်ႇၼၼ် မိူဝ်ႈၽုၵ်ႈပဵၼ်ဝၼ်းပႅတ်ႈ မင်ႇၵလႃႇလီ မင်ႇၵလႃႇမျၢတ်ႈ ၵူႈသမ်ႇၵူႈလွင်ႈ ဢမ်ႇလီတေၸႃႉႁဵတ်းႁႅၵ်ႈ ၵေႃႇတင်ႈပုၵ်းတင်ႈ ပဵၼ်ဝၼ်းပဵၼ်ၶိင်ႇၼႃႇလီႇ ၵွင်းမွင်းယၢမ်းဢွၼ်တၢင်းသုတ်း ဝၼ်းမိူဝ်ႈၽုၵ်ႈငိူင်ႉဝႄႈ။ မိူၼ်ၼင်ႇပီႈၼွင်ႉႁဝ်းၶႃႈ ၸိူဝ်းၸႃႉတေၵႂႃႇပုၵ်ႉၸေႃႇ တဵၼ်းဢၢင်းၽိူၵ်ႇဢၢင်းၶၢဝ် မႃးဝႆႉၵူဝ်းၵႆႇတႆႈ ဢဝ်သုၼ်ႇဢဝ်လၢပ်ႈ ဢဝ်ၸူၵ်ႈဢဝ်လၢပ်ႈ ၵူဝ်းၵႆႇတႆႈ လိူၼ်သီႇမူၼ်း မိူဝ်ႈၽုၵ်ႈ ဢမ်ႇပႆႇလီတေဢဝ်ၽႆးၸပ်းတဵၼ်းတႆႈ ၶႅၼ်းတေႃႈၵူဝ်းၵႆႇဝႆႉၼိူဝ်ၶဵင်ႇၽြႃး။ မိူၼ်ၼင်ႇပီႈၼွင်ႉတၢင်းပၢင်လူင် လွႆလႅမ် ဝၢၼ်ႈႁၢတ်ႇ ၼႃးၵူင်း ပီႈၼွင်ႉတွင်ႇၵျီး ပီႈၼွင်ႉမိူင်းၵိုင် လၢႆးၶႃႈ ၵပ်းသိုပ်ႇလႆႈတီႈလၢင်းၶိူဝ်းၶႃႈ တီႈသႅင်ႇၼၢင်းၼၢင်းလၢင်းၶိူဝ်း ဝၢၼ်ႈလူင်ပွၵ်ႉဢွၵ်ႇ ဝဵင်းလၢင်းၶိူဝ်း သဵၼ်ႈတၢင်းလၢင်းၶိူဝ်း မိူင်းပၼ်ႇ ယူႇၽၢႆႇၶႂႃမိုဝ်းၶႃႈ။ မိူင်းတူၼ် မိူင်းဝႃႉ ပုင်ႇပႃႇၶႅမ် တီႈသႅင်ႇႁိူၼ်းၼွင်ႉၼၢင်းလမ် တီႈပုင်ႇပႃႇၶႅမ် ၶဝ်ႈႁိမ်းၵျွင်းတူၼ်ႈၽိုင်ႈ တီႈမီးတူဝ်ယႂ်ႇယႂ်ႇသွင်တူဝ်ၶႃႈ။ ၵဵင်းတွင်း ၵႃလိ ၵုၼ်ႁဵင် ၶူဝ်လမ် ၼွင်ၽႃၶမ်း တီႈသႅင်ႇၵုင်ႇပေႃႈမႄႈ ၶွင်ၼွင်ႉၼၢင်းသႅင်ၼူၼ်း ႁိမ်းတၢင်းၽႄ တီႈတေၶဝ်ႈၵႂႃႇလႄႇတၢင်းၼွင်ၽႃၶမ်း။ ပီႈၼွင်ႉလႃႈသဵဝ်ႈ တၢင်ႉယၢၼ်း သီႇပေႃႉ ၵျွၵ်ႉမႄး မူႇၸေႊ ၼမ်ႉၶမ်း ၵပ်းသိုပ်ႇတီႈတၢင်ႉယၢၼ်းၶႃႈ တီႈသႅင်ႇႁိူၼ်း ၼွင်ႉၼၢင်းသႅင်သူၺ်ႇ ၸၢႆးလႃႉၵျေႃႇ ပွၵ်ႉၵဝ်ႈဝၢၼ်ႈၵျွင်း သဵၼ်ႈတၢင်းၶွၵ်ႈၸၢင်ႉ ႁိမ်းၵျွင်းလူင် ဢွင်ႇမင်ႇၵလႃႇ ၼႂ်းဝဵင်းတၢင်ႉယၢၼ်း။ ဢၼ်ၼႆႉတၢင်းမိူင်းတႆးၼေႃႈ။ မိူဝ်ႈၽုၵ်ႈပဵၼ်ဝၼ်းပႅတ်ႈၼႆလႄႈ ဢမ်ႇလီဢွၵ်ႇၵႂႃႇၵႃႉမိူင်းၵႆပႃး တၢင်းတီႈဢမ်ႇလီတူၵ်းသႂ်ႇတီႈ တူၵ်းသႂ်ႇတီႈၾႆးၶႃႈ။ ဢမ်ႇလီတေၸႃႉႁဵတ်းမေးယႃႉၶႂၢၵ်ႈ သွင်ႇၾႆး ၵျွင်းၾႆး တီႈၽဝ်ထၢၼ်ႇၽဝ်ထုၼ်ႇ ဢမ်ႇလီတေၸႃႉသိုဝ်ႉၵႅတ်ႉသိုဝ်ႉၵဵင်း မေႃႈၶဝ်ႈမေႃႈၽၵ်း ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းဢဝ်ၶမ်း ဢုၵ်ႉၸႃႇပိၵ်ႉၸေး ဢမ်ႇလီၵႂႃႇတၢင်းႁွင်ႇတၢင်းၼိူဝ် ၵွပ်ႈပိူဝ်ႈဝႃႈ ၽီလူင်ယူႇတၢင်းႁွင်ႇတၢင်းၼိူဝ်ၶႃႈ။ မၼ်းမူၺ်ႉလွင်ႈႁိူၼ်း ဢမ်ႇလီတေၸႃႉပုၵ်းႁိူၼ်းမႂ်ႇလႄႈ ၶၢႆႉႁိူၼ်းပဵၼ်လင် ဢမ်ႇလီႁွင်ႉၶႂၼ် ႁွင်ႉၶႂၼ် ၶႂၼ်ၵေႃႈဢမ်ႇမႃး ၽီၵိၼ်ၵႆပႃး ၸိုဝ်ႈၵေႃႈလၢတ်ႈယူႇယဝ်ႉဝႃႈ ဝၼ်းပႅတ်ႈ ဢမ်ႇမျၢတ်ႈဢမ်ႇမၢၼ် ဢမ်ႇလီတေၸႃႉလူင်းၼႃႈၵၢၼ်မႂ်ႇပႃး ဢမ်ႇဝႃႈမိူင်းတႆးလႄႈ မိူင်းထႆး ပၢႆဢမ်ႇပေႃး ဝၼ်းပႅတ်ႈယဝ်ႉ ပဵၼ်ဝၼ်းဢၢင်ႇၵႃႇထႅင်ႈ ဢမ်ႇလီတေၸႃႉ သိုဝ်ႉၶိူင်ႈၸၢၵ်ႈၽူင်းၼႃႈလီ လူတ်ႉလႃးၵႃးၶီႇ ၸၢၵ်ႈထႆၸၢၵ်ႈယဵပ်ႉၶူဝ်း ၵူႈသမ်ႇၵူႈလွင်ႈ ငိူင်ႉဝႄႈၶႃႈ ၸႃႉၸိူဝ်းၼႆႉ ပီႈၼွင်ႉႁဝ်းၶႃႈၼေႃႈ။ မီးတင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်သေလႄႈ လႆႈၵုသူဝ်ႇဢၵျူဝ်းၼမ်တွၼ်း ၽွၼ်းလီၸွမ်းၵၼ်ယႂ်ႇယႂ်ႇၼမ်ၼမ်ၶႃႈ။ ၶႃႈႁဝ်းပေႃႈၸေးလေးပၢၼ်ၵဝ်ႇ ယွၼ်းမဵတ်ႉတႃႇမင်ႇၵလႃႇပၼ် ၵူႈၸဝ်ႈၵူႈပႃး ပီႈၼွင်ႉဢမျႃးႁဝ်းၶႃႈ တဵဝ်းၼႆႉၵႂႃႇၼႃႈ ႁႂ်ႈလႆႈႁူပ်ႉထူပ်းတၢင်းယူႇလီ တၢင်းမၢၵ်ႈမီး ပဵၼ်ၸဝ်ႈၶွင်ငိုၼ်းၶမ်း ပိတ်ႉၸေးၼမ် လိူင်ႈတိူင်ႇၵၢဝ်ႇ လွင်ႈလႂ်သၼ်ႇတႃႇၵၢင်ၸႂ် ဢလူဝ်ႇပၢတ်ႈထၼႃႇ ၶွင်ၽႂ်မၼ်း တေလႆႈယွၼ်းသူးတွင်းတိူင်း လႆႈပုၵ်ႉၸေႃႇၵူဝ်းၵႆႇတႆႈ တဵၼ်းဢၢင်းၽိူၵ်ႇဢၢင်းၶၢဝ်တႆး ဢဝ်ၶိုၼ်းဝၼ်းမိူဝ်ႈၼႆႉ ၸိူဝ်းလႆႈႁူပ်ႉထူပ်းၼင်ႇၵၢင်ၸႂ်ၵျိူၵ်ႈသေလႄႈ လႆႈႁူပ်ႉထူပ်းထိုၵ်ႇၺႃးယဝ်ႉၼႆၵေႃႈ ႁႂ်ႈလႆႈၸၢမ်းၸေႈၸိမ်ႇ တၢင်းယူႇလီမၢၵ်ႈမီး သၼ်ႇတႃႇၵၢင်ၸႂ် ဢလူဝ်ႇပၢတ်ႈထၼႃႇၼၼ်ႉ ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင် ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈဢေႃႈ။ မႃႇသျႃႇမႃႇ မျႃႉသျႃႇမျႃႉ။ မျွၵ်ႈသြႃႇမျွၵ်ႈ ထွၵ်ႈသြႃႇထွၵ်ႈ ဢွင်ႇသြႃႇဢွင်ႇ ၵႂႃႇၵွၼ်ႇၶႃႈဢေႃႈ။ မႂ်ႇသုင်ၶႃႈ။